မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၼၢင်းငၢမ်း Miss World Thailand 2026 ၸိူဝ်ႉသၢႆၶိူဝ်းတႆး။ မၼ်းၼၢင်းၼႆႉ သၢင်ႈၸိုဝ်ႈသဵင်ပၼ်ၸိူဝ်ႉၶိူဝ်းတႆးလႄႈ ႁဵတ်းႁႂ်ႈလူၵ်ႈလုမ်ႈၾႃႉၼႆႉ ႁူႉၸၵ်းတႆးတင်းၼမ်။ ပေႃးယဝ်ႉၵေႃႈ ႁဝ်းၶႃႈႁဵၼ်းႁူႉလႆႈတီႈမၼ်းၼၢင်းၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်လႄႈ ဢုပ်ႇဢူဝ်းတင်းပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ ႁူးၵွၼ်းၸႄႈတွၼ်ႈၵဵင်းမႂ်ႇ ႁူမ်ၸူမ်းယိၼ်းလီၸွမ်း ၼွင်ႉၼမ်ႉၽိုင်ႈ ၼၢင်းငၢမ်းလၢဝ်းၸိူဝ်ႉသၢႆၶိူဝ်းတႆး Miss World Thailand 2026။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 5 ပီ 2026 ဝၼ်းသဝ် ၶၢဝ်းယၢမ်းတွၼ်ႈၵၢင်ၼႂ် ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၵဵင်းမႂ်ႇ လႄႈ ပီႈၼွင်ႉတႆးလၢႆမူႇလၢႆၸုမ်း ပႃးၸဵမ် ပီႈၼွင်ႉတႆးၸိူဝ်းဢၼ်ယူႇဝႆႉတီႈၼႂ်းဝဵင်းၵဵင်းမႂ်ႇၶႃႈ ႁူမ်ႈၵၼ်သေၵေႃႈ ၸတ်းႁဵတ်းပၢင်ႁူမ်ၸူမ်းႁပ်ႉတွၼ်ႈ ယုၵ်ႉယွင်ႈၼွင်ႉၼမ်ႉၽိုင်ႈ တီႈလုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇ ၼႂ်းဝၢင်းဝတ်ႉၵူႇတဝ်ႈ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ။ တွၼ်ႈၵၢင်ၶမ်ႈၶႃႈ ၽူႈၵွၼ်းၸႄႈတွၼ်ႈၵဵင်းမႂ်ႇလႄႈ ၽူႈယႂ်ႇၵူၼ်းလူင်လၢႆလၢႆႁွင်ႈၵၢၼ် ဢိၵ်ႇပႃးထႅင်ႈၾၢႆႇၵဵဝ်ႇၶွင်ႈ ၸတ်းႁဵတ်းပၢင်ႁူမ်ၸူမ်း ၼွင်ႉၼမ်ႉၽိုင်ႈ ဝႃႈၼႆၶႃႈဢေႃႈ။ ၼွင်ႉၼမ်ႉၽိုင်ႈ ၵၢၼ်ထိတႃႇ တေႇၶျႃႇၽတ်ႉထၼႃႇၵုၼ်း ဢႃႇယု 25 ပီၼႆႉ ပဵၼ်လုၵ်ႈမႄႈတႆး ထုၵ်ႇလိူၵ်ႈပဵၼ် ၼၢင်းငၢမ်းၵဵင်းမႂ်ႇ 2026။ သိုပ်ႇၼၼ်ႉ မၼ်းၼၢင်းၶဝ်ႈၶႅင်ႇတီႈပၢင်ၶႅင်ႇ Miss World တီႈမိူင်းၵွၵ်ႇ ၵုင်းထဵပ်ႈသေၵေႃႈ ထုၵ်ႇလိူၵ်ႈပဵၼ်ထႅင်ႈ ၼၢင်းငၢမ်းထႆးလုမ်ႈၾႃႉ Miss World Thailand 2026။ မၼ်းၼၢင်းတေပဵၼ်တူဝ်တႅၼ်းသၢဝ်ငၢမ်းမိူင်းထႆးသေၵေႃႈ ၶဝ်ႈၶႅင်ႇထႅင်ႈတီႈ ၼၢင်းငၢမ်းၸၼ်ႉလုမ်ႈၾႃႉ Miss World ပွၵ်ႈၵမ်းထီႉ 73 တီႈဝဵင်းလူင်ႁူဝ်ႇၸီႇမိၼ်ႇ မိူင်းဝႅတ်ႉၼၢမ်း ၼႂ်းလိူၼ်ထူၼ်ႈ 9 ပီ 2026 ၼႆႉ ၼႆၶႃႈဢေႃႈ။ မၼ်းၼၢင်းၼႆႉ ႁၢင်ႈလီႁၢင်ႈငၢမ်းၵူၺ်းဢမ်ႇၵႃး မီးတၢင်းၶတ်းၸႂ် မီးတၢင်းၵတ်ႉၶႅၼ်ႇလၢႆပႃးလၢႆၾၢႆႇ မီးၾိင်ႈယၢမ်ႈလီ ဢူၼ်ႈၼူၼ်းယဵင်ႇငႄႈ ပဵၼ်တူဝ်ယၢင်ႇလီ တွၼ်ႈတႃႇလုၵ်ႈလၢၼ်သႅၼ်းႁုၼ်ႈမႂ်ႇ တင်းၼမ်တင်းလၢႆၼႆၶႃႈၼေႃႈ။ တေလႆႈဝႃႈ ပဵၼ်တူဝ်ယၢင်ႇလီ တွၼ်ႈတႃႇၵူၼ်းၼႂ်းတူင်ႇဝူင်း ပႃးၸဵမ် ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ၸိူဝ်းၼႆႉ တင်းၼမ်တင်းလၢႆယဝ်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႃႈႁဝ်းသႂ်ႇမွၵ်ႇႁွမ်ၶႃႈၼႃႇ ၵေႃႈတူၺ်းၶလိပ်ႉဝီႇတီႇဢူဝ်ႇၵေႃႈလႄႈသင် တူၺ်းၶႅပ်းႁၢင်ႈလႄႈသင်လႄႈ ၸူမ်းၼႃႇၶႃႈ။ ၸူမ်းတႄႉၸူမ်းဝႃႈ ၼမ်ႉတႃသမ်ႉပေႃးလႆၼႆၶႃႈၼႃႇ။ ဢၼ်ၼႆႉလႃႇ လွင်ႈတႄႉၶႃႈ။ မၼ်းၼၢင်းၼႆႉ ပဵၼ်ၼၢင်းယိင်းသၢဝ်ၸိူဝ်ႉသၢႆၶိူဝ်းတႆးၶႃႈၼေႃႈ။ ပဵၼ်သမ်ႉဝႃႈ မိူဝ်ႈၵေႃႉလဵၵ်ႉၼႆႉ တေႁူပ်ႉထူပ်းၺႃး လွင်ႈၵပ်ႉၵိၼ်း လွင်ႈတၢင်းယၢပ်ႇတၢၼ်ႇႁိုဝ် ဝႃႈၼႆသေတႃႉၵေႃႈ မၼ်းၼၢင်းဢမ်ႇယွမ်းၵၢၼ်ႉၶႃႈၼေႃႈ။ ၶတ်းၸႂ်ႁဵၼ်းႁႃ ပူၵ်းပွင်တူဝ်ၸဝ်ႈၵဝ်ႇ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇမႃးၶႃႈ။ သေၵေႃႈ ထိုင်တီႈပေႃးလႆႈႁပ်ႉ တိုဝ်ႉတၢင်းၶႃႈၼေႃႈ ပဵၼ်ထိုင် ၼၢင်းငၢမ်းၸၼ်ႉလုမ်ႈၾႃႉ Miss World Thailand 2026 ၼႆႉ တေလႆႈဝႃႈ ဢမ်ႇငၢႆႈငၢႆႈၼႆၶႃႈဢေႃႈ။ မၼ်းၼၢင်းၼႆႉ သွၼ်ဝႃႈ ၵတ်ႉၶႅၼ်ႇတႄႉတႄႉၼႆၶႃႈ။ ၵတ်ႉၶႅၼ်ႇၵူၺ်းဢမ်ႇၵႃးၶႃႈၼေႃႈ မၼ်းၼၢင်းၼႆႉၵေႃႈ မီးၾိင်ႈယၢမ်ႈဢၼ်လီ ဢူၼ်ႈၼူၼ်းယဵင်ႇငႄႈၼႆ ဢၼ်ၼႆႉၵေႃႈ ႁၼ်ယဝ်ႉၵေႃႈ ပဵၼ်ဢၼ်မီးႁႅင်းၸႂ်တႄႉတႄႉၶႃႈၼေႃႈ။ တီႈဢၼ်ၵူၼ်းလီ ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းမီးတၢင်းယဵင်ႇငႄႈ ၵူၼ်းဢူၼ်ႈၼူၼ်း လႆႈႁပ်ႉလွင်ႈယုၵ်ႉယွင်ႈ ထိုင်ၶၼ်ႈတီႈပဵၼ် ၼၢင်းငၢမ်းလုမ်ႈၾႃႉ ႁဵတ်းၼႆ ပဵၼ်လွင်ႈတီႈႁူမ်ၸူမ်းတႄႉၼႆၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မၢင်ပွၵ်ႈမၢင်လႂ် ႁဝ်းၶႃႈတေၵႆႉလႆႈငိၼ်းဝႃႈ မၢင်ပိုၼ်ႉတီႈၼႆႉၶႃႈၼေႃႈ ပေႃးဝႃႈပဵၼ် ဢူၼ်ႈၼူၼ်းယဵင်ႇငႄႈ ဢူၼ်ႈဢွၼ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆ လႆႈႁပ်ႉလွင်ႈယုၵ်ႉယွင်ႈၵူၺ်းဢမ်ႇၵႃး ပၢႆပဵၼ်တီႈပိူၼ်ႈၶီႈၼဵၵ်းတဵၵ်းတဵင် ပေႉၵိၼ် ဝႃႈသင်ဝႃႈ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉတႄႉၵေႃႈ ၼႄႁႂ်ႈႁၼ်ယဝ်ႉဝႃႈ ၵၢၼ်တီႈႁဝ်းၶႃႈ ပဵၼ်ၵူၼ်းလီၶတ်းၸႂ်လႄႈ မီးၾိင်ႈယၢမ်ႈဢၼ်လီၼႆႉၵေႃႈ မၼ်းလႆႈႁပ်ႉလွင်ႈၵမ်ႉထႅမ်ပၼ်ႁႅင်းလႄႈ လႆႈႁပ်ႉတိုဝ်ႉတၢင်းဢၼ်လီယူႇၼႆ မၼ်းၼၢင်းၼႄပၼ်သၢၵ်ႈသေႇလၵ်းထၢၼ်မၼ်းယဝ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ႁၼ်ထိုင်ဝႃႈ ႁဝ်းႁႃးပီႈၼွင်ႉၶႃႈၼေႃႈ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇၶႃႈၼေႃႈ ၵိုင်ႇလီဢဝ်မၼ်းၼၢင်းပဵၼ်တူဝ်ယၢင်ႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈႁဝ်းၶႃႈတေႁဵတ်းတေသၢင်ႈဢီႈသင်ယူႇၶႃႈၼေႃႈ ပဵၼ်သမ်ႉဝႃႈ ႁဝ်းၶႃႈတေႁူပ်ႉထူပ်းလွင်ႈၵပ်ႉၵိၼ်း လွင်ႈၶီႈၼဵၵ်းတဵၵ်းတဵင် လွင်ႈဢီႈသင်သေဢမ်ႇဝႃႈၼႆ ယႃႇပေပွႆႇၽႃႈပႅတ်ႈ လွင်ႈတၢင်းလီ ၾိင်ႈဢၼ်လီ လႄႈ လွင်ႈတၢင်းၶတ်းၸႂ်ႁဝ်းၶႃႈသေ သိုပ်ႇၶတ်းၸႂ်ၵႂႃႇ ဝၼ်းၼိုင်ႈမႃးၼႆၵေႃႈ မၼ်းတေႁွတ်ႈထိုင်လႆႈယိူင်းဢၢၼ်း ဢၼ်တီႈႁဝ်းၶႃႈမုင်ႈမွင်းဝႆႉၼၼ်ႉယူႇၼႆၶႃႈၼေႃႈ။ ၶႃႈႁဝ်းတေယွၼ်းဢဝ်ၶႅပ်းႁၢင်ႈဢၼ်ၼႆႉၼႄႁေလႄႈ ၵမ်းၼႆႉၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ ၵေႃႈဝၼ်းသွင်ဝၼ်းယဝ်ႉၶႃႈၼေႃႈ တီႈၶႃႈဢမ်ႇလႆႈမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ တွင်ႈတၵ်ႉၵၼ်မႃးလႆႈၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၽွင်ႈ တီႈဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉ ၸွင်ႇၾူၼ်တူၵ်းၶႃႈႁိုဝ်။ တီႈၶႃႈႁဝ်းသၢႆမွၵ်ႇႁွမ်ယူႇတႄႉၵေႃႈ ၾူၼ်တူၵ်းသွင်သၢမ်ဝၼ်းၼႆၶႃႈၼႃႇ တူၵ်းတင်းဝၼ်းတင်းၶိုၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၾိင်ႈၾႃႉၼႆႉ မၼ်းမႆႈမႃးႁေ ပေႃးယဝ်ႉၵေႃႈ မၼ်းၶိုၼ်းၵတ်း မိူဝ်ႈလဵဝ်တႄႉၵေႃႈ ၶိုၼ်းၵတ်း ၶိုၼ်းၵတ်းငႅၼ်းငႅၼ်း ၸိူင်ႉၼႆၶႃႈၼေႃႈ။ ယွၼ်ႉဝႃႈမၼ်းထိုင်မႃး ၶၢဝ်းႁွၼ်ႉၶၢဝ်းမႆႈယဝ်ႉမိူၼ်ၵၼ်ၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈၼေႃႈ။ မႃးထႅင်ႈၶႃႈ ႁၵ်ႉလူၼ်ႉၸႂ် ႁၵ်ႉလူၼ်ႉၸႂ် ဢေႃႈ။ ဢၼ်ၼႆႉၵေႃႈ တႅမ်ႈမႃး ႁၵ်ႉတပ်ႉသိုၵ်းတႆးလူၼ်ႉၸႂ်ၼႆၶႃႈၼေႃႈ။ ဢေႃႈၶႃႈ လီယဝ်ႉၶႃႈ ႁၵ်ႉၵၼ်ၼႆႉ လီလိူဝ်သေၸင်းၵၼ်ၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၾၢႆႇၸုမ်းလုၵ်ႉၽိုၼ်ႉတႆးလႄႈ ၸုမ်းယၢင်း ဢမ်ႇဝႃႈပဵၼ်ၸုမ်းလႂ်ၵေႃႈလီ ထုၵ်ႇလီမေႃႁၵ်ႉၵၼ် တေလီၶႃႈၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ၵၢၼ်တီႈမေႃႁၵ်ႉၵၼ် မေႃၽွမ်ႉၵၼ်ၼႆႉတႄႉၵေႃႈ ပဵၼ်လွင်ႈတီႈလီၼႆၶႃႈဢေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မႃးထႅင်ႈၶႃႈ လွင်ႈႁဵတ်းသၢင်ႈၸိူင်ႉၼႆ တုမ်ႉယွၼ်ႈၸႂ်ၵူၼ်းၸိူဝ်းဢၼ်ၼပ်ႉယမ်ၸဝ်ႈပုတ်ႉထတႄႉၶႃႈဢေႃႈၼႆ။ မိူဝ်ႈၼႆႉၵေႃႈ မီးထႅင်ႈၶႃႈၼႃႇ ၶၢဝ်ႇငၢဝ်းၵဵဝ်ႇၵပ်းလွင်ႈၸဝ်ႈ ၼႂ်းသႃႇသၼႃႇႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ လွင်ႈဢၼ်ဝႃႈ လွင်ႈႁဵတ်းတၢင်းသၢင်ႈၵူၼ်းၼိုင်ႈၵေႃႉ မၼ်းတိူဝ်ႉၶိုၵ်ႉၵူၼ်းတင်းၼမ် ဢၼ်ဝႃႈၼၼ်ႉ မႅၼ်ႈတႄႉၶႃႈၼႃႇ ပီႈၼွင်ႉႁဝ်းၶႃႈ။ မၢင်ၵေႃႉၼႆႉဝူၼ်ႉဝႃႈ ႁဝ်းၶႂ်ႈၵိၼ်သင်ၵေႃႈႁဝ်းၵိၼ် ႁဝ်းၶႂ်ႈႁဵတ်းသင်ၵေႃႈႁဝ်းႁဵတ်း တူဝ်ႁဝ်းၼႆႉ ၸႂ်ႁဝ်းၼႆႉ ၽႂ်လႆႈဝႃႈၽႂ်ၾၢင်ႉၵေႃႈ ဢမ်ႇလႆႈႁဵတ်းၼႆၼႃႇ။ ၶႃႈတေယွၼ်းၶႆႈၼႄပီႈၼွင်ႉႁဝ်းၶႃႈၼေႃႈ ဝၢႆးႁေမီး ဢၼ်ၵူၼ်းတႆးတီႈပိူၼ်ႈၽိတ်းၵၼ် ႁႅမ်ၵၼ် လူႉသဵင်ႈသၢႆၸႂ် တီႈႁွင်ႈၶၢတ်ႈတီႈၼိုင်ႈ တီႈဝဵင်းၵဵင်းမႂ်ႇ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼၼ်ႉ ဝၢႆးႁေၼၼ်ႉ ဢမ်ႇလၢႆဝၼ်းၵူၺ်း ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈဢဝ်ဢိၼ်ႁႅင်းဢွင်ႇ တင်းၼမ်တင်းလၢႆႁေၼႆႉ ၶဝ်ႈထတ်းပဵၼ်လၢႆတီႈ ႁွင်ႉၵူၼ်းႁႅင်းၵၢၼ်ၼႆႉ မႃးတွင်ႈမႃးထၢမ်မႃးထတ်းၼႆႉ ပဵၼ်ႁူဝ်ပၢၵ်ႇမႃးၼႃႇ။ ဢၼ်ယၢင်ႈယွပ်းၵႂႃႇၵေႃႈ မီးပဵၼ်လၢႆၵေႃႉၶႃႈၼႃႇ။ ဢၼ်တီႈၶႃႈႁူႉၼႆႉတႄႉ 20 ပၢႆၸိူင်ႉၼႆၼႆႉ ၸွမ်းသႅင်ႇၸွမ်းလၢၼ်ႉ ၶႃႇရႃႇဢူဝ်ႇၵေႇဝႃႈ သင်ဝႃႈၸိူင်ႉၼႆ ထတ်းမူတ်းယဝ်ႉၼႆ မိူဝ်ႈလဵဝ် တီႈဝဵင်းၵဵင်းမႂ်ႇၼႆႉၼႃႇ။ ပေႃးယဝ်ႉၵေႃႈ ၽူႈႁွင်ႉၵႂၢမ်းၼႆႉ ၸိူင်ႉၼႆ ၶႂ်ႈယွၼ်းပၼ်ၾၢင်ႉပႃးၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ တေလႆႈဝႃႈ ပိူၼ်ႈၵေႃႈဢမ်ႇပေႃးလႆႈၶဵင်ႇၶႅင်ၵၼ်ၼႃႇၼၼ်ႉၼႃႇ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ မိူဝ်ႈဝႃးတီႈႁဝ်းထွမ်ႇၵႂႃႇၼၼ်ႉၼေႃႈ ၵူၼ်းတႆႇတွႆႇတိုင်ႈဝႃႈ ၵူၼ်းႁွင်ႉၵႂၢမ်းၼႂ်းသႅင်ႇမူၼ်ႈသိူဝ်းႁႃႉ ၺႃးမူတ်းယဝ်ႉ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈ ဢမ်ႇမီးဝႂ်ၶႂၢင်ႉ ႁဵတ်းၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ ပေႃးမိူဝ်းၼႃႈမႃးၼႆ ၶႂ်ႈဝႃႈတႄႉ ဢမ်ႇၸႂ်ႈ ပေႃးဝႃႈၵႂႃႇႁွင်ႉၵႂၢမ်းတီႈမိူင်းထႆးဝႃႈႁင်ဝႃႈၼႆၵေႃႈ မၼ်းတေလႆႈမီးဝႂ်ၶႂၢင်ႉယဝ်ႉႁႃႉ သင်ႁႃႉ ႁဵတ်းၼႆၼၼ်ႉၼႃႇ။ ငဝ်းလၢႆးမၼ်းပဵၼ်ဝႆႉႁဵတ်းၼႆၶႃႈ မိူဝ်ႈလဵဝ်ၼႆႉ။ ၵွပ်ႈၼၼ်လႄႈ ပႃၼဝ်ႈတူဝ်ၼိုင်ႈ မၼ်းပႃးၵၼ်ၼဝ်ႈတင်းသႃႇ ၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ၶႃႈႁဝ်းၵေႃႈလႆႈငိၼ်း ၽူႈႁူႉၶဝ်ပိူၼ်ႈလၢတ်ႈၶႃႈၼေႃႈ ၵူၼ်းမီးၵႃႈမီးၶၼ် ဢၼ်ဝႃႈၼႆႉ ပဵၼ်ယၢင်ႇၵေႃႈ ၵူၼ်းသႅင်ၵိုင်ႇမိူင်းၼႆႉ ပိူၼ်ႈဝႃႈၼၼ်ၼႃႇ ပဵၼ်သႅင်လီ မီးၵႃႈၶၼ်ၼႃႇ။ မႅၼ်ႈတႄႉၼေႃႈ ႁဝ်းယႃႇပေတူၺ်းၵႆ ႁဝ်းတူဝ်ယၢင်ႇပိူင်တႄႉမၼ်း ႁဝ်းတူၺ်းဢဝ်ၼွင်ႉၼမ်ႉၽိုင်ႈၶႃႈၼႃႇ။ ၼွင်ႉၼမ်ႉၽိုင်ႈၼႆႉ ပဵၼ်ၼၢင်းယိင်းသၢဝ်တႆးၶႃႈၼေႃႈ ဢႃႇယု 20 ပၢႆၵူၺ်းၼႆႉ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈမၼ်းၼၢင်းၼႆႉ မၼ်းၼၢင်းၼႆႉ ပဵၼ်ၵူၼ်းတီႈၶတ်းၸႂ်ၼေႃႈ မီးၾိင်ႈယၢမ်ႈတီႈလီ လႆႈပဵၼ်ထိုင်ၼၢင်းငၢမ်းၸၼ်ႉလုၵ်ႈလုမ်ႈၾႃႉၼႆႉၵေႃႈ ပီႈၼွင်ႉၶႃႈတူၺ်းၶႃႈၼႃႇ လွင်ႈယူႇလွင်ႈသၢင်ႈ လွင်ႈလၢတ်ႈလွင်ႈၸႃ မၼ်းၼၢင်းဢူၼ်ႈၼူၼ်း ဢူၼ်ႈၼူၼ်းၼႆႉ မၼ်းလီႁၵ်ႉၼႃႇၶႃႈၼေႃႈ။ ၵူၼ်းတင်းၼမ်ပိူၼ်ႈၵေႃႈယွမ်းႁပ်ႉၶႃႈၼႃႇ ပိူၼ်ႈၵေႃႈဢွၼ်ၵၼ်ယွင်ႈယေႃးဢၢမ်းမၼ်းၼၢင်းၼႆႉႁေလႄႈ မၼ်းၼၢင်းၼႆႉ ပဵၼ်တူဝ်ယၢင်ႇတီႈလီ ယဝ်ႉၵေႃႈ သၢင်ႈႁႂ်ႈလုၵ်ႈလုမ်ႈၾႃႉၼႆႉ ပိူၼ်ႈႁူႉၸၵ်းတႆးၼေႃႈ။ မိူဝ်ႈလဵဝ်ၼႃႇ မႄႈၸိုဝ်ႈသဵင်တႆးၵေႃႈလီမႃးၶႃႈၼႃႇ ပိူၼ်ႈၵေႃႈ လုၵ်ႈလၢၼ်တႆး သင်သင်ႁဵတ်းၼႆၼႃႇ တူၺ်းယဝ်ႉၵေႃႈ ဢလူၺ်း ႁူမ်ႁူမ်ၸူမ်းၸူမ်းၼႃႇ။ သုၼ်ႇတူဝ်ၶႃႈၼႆႉၵေႃႈ ၶႃႈဢဝ်ၵုင်ႇမုၼ်မၼ်းၼၢင်းတႄႉတႄႉၼႃႇ ၵတ်ႉၶႅၼ်ႇ ၵတ်ႉၶႅၼ်ႇၼႃႇၶႃႈၼေႃႈ။ မိူဝ်ႈဝၼ်းထီႉ 23 တီႈမၼ်းၼၢင်းမႃးတီႈ ဝတ်ႉၵူႇတဝ်ႈၼၼ်ႉၶႃႈၼႃႇ ၶႃႈသႂ်ႇမွၵ်ႇႁွမ်ၵေႃႈတူၺ်းၼႆႉ ဢလူၺ်း မၼ်းလီဢဝ်ၵုင်ႇမုၼ်တႄႉၶႃႈၼေႃႈ။ ပဵၼ်ထိုင်ၼၢင်းငၢမ်းလုၵ်ႈလုမ်ႈၾႃႉၼႆသေတႃႉၵေႃႈ မၼ်းၼၢင်းဝႆႉတူဝ်ဢူၼ်ႈဢူၼ်ႈၼူၼ်းၼူၼ်း ၶဝ်ႈထိုင်လုၵ်ႈဢွၼ်ႇဝႃႈ ၶဝ်ႈထိုင်ၵူႈၵေႃႉၵူႈၵူၼ်း ႁဵတ်းၸိူင်ႉၼႆၼေႃႈ။ ပဵၼ်တူဝ်ယၢင်ႇလီတႄႉၼႆၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ၽေးသၽႃႇဝၼႆႉ မႃးႁႅင်းတိၵ်းတိၵ်းယဝ်ႉၼေႃႈ။ မႅၼ်ႈယဝ်ႉၶႃႈ မႃးႁႅင်းတႄႉ မႃးႁႅင်းဝႃႈ မိူင်းၶႄႇၶဝ်ၺႃးႁႅင်းယဝ်ႉ။ မိူဝ်ႈၼႆႉ တေမီးၶၢဝ်ႇတီႈမိူင်းၶႄႇပႃးၼႆၶႃႈ။ ဢေႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇငဝ်းယူႇတႃႇသေႇၶႃႈၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပဵၼ်ၾိင်ႈယၢမ်ႈၶိူဝ်းသိူဝ်ယူဝ်ႉ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵူၼ်းၶိူဝ်းတႆးၵမ်ႈၽွင်ႈ ၼႂ်းသၢႆတႃပိူၼ်ႈ ဝၼ်းမိူဝ်ႈၼႆႉၼႆႉ ဢလူၺ်း ပေႃးထွမ်ႇလွင်ႈၸိူင်ႉၼႆၵေႃႈ ၸႂ်လဵၵ်ႉၸႂ်ၶေႃးၶူမ်ၼႃႇၶႃႈၼႃႇ။ ၵူၺ်းၵႃႈဝႃႈ သိုပ်ႇၼႆႉၵႂႃႇၼႆႉ လၢတ်ႈလီႁဵတ်းဢမ်ႇလႆႈဝႃႈၶႃႈၼေႃႈ။ ပေႃးဝႃႈ လိူင်ႈလိူင်ႈၸိူင်ႉၸိူင်ႉ လၢတ်ႈၵႂၢမ်းတႆးသိၼ်ႈတႆးသိူဝ် ယဝ်ႉၵေႃႈ ပွႆႇတႆးပွႆႇၼိူဝ် ႁဵတ်းၼႆဢမ်ႇလႆႈဢေႃႈၶႃႈ။ မိူဝ်ႈၼႆႉၼေႃႈ မိူဝ်ႈၼႆႉ ၵမ်းၶၢဝ်းတေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈ။ မိူဝ်ႈဝႃးၼႆႉၵူၺ်း တၢင်းၾၢႆႇလူင်ပွင်ၸိုင်ႈၶဝ် ပိူၼ်ႈဢွၵ်ႇမႃးပိုၼ်ၽႄႈၶႃႈၼႃႇ။ ၵူၼ်းမၢင်ၵေႃႉ တီႈဢၼ်ၶဝ်ပိုတ်ႇၽဵတ်ႉ ပိုတ်ႇၾဵတ်ႉ ပိုတ်ႇႁၢင်ႈႁဵတ်းၼႆႁေၵေႃႈ တၢင်ႇၶလိပ်ႉဝီႇတီႇဢူဝ်ႇ တၢင်ႇၶွၼ်ႇထႅၼ်ႉ တၢင်ႇႁၢင်ႈ ပိူဝ်ႈတႃႇႁႂ်ႈမီးၵူၼ်းတူၺ်းၼမ်ၼမ်ႁေ မၢင်ၵေႃႉၼႆႉ သမ်ႉပေႃးလႄႇႁႃၵွတ်ႇၵၼ် ၼိူဝ်တဵင်း ၼိူဝ်ၵူႇၼွၼ်း ယဝ်ႉၵေႃႈ လႄႇႁႃၸုပ်ႇ လႄႇႁႃဢီႈသင်ၵၼ်ၼႃႇ ပိူၼ်ႈႁွင်ႉဝႃႈ လႄႇႁႃၵၼ်ၼိုင်ႈ ၵူၼ်းပိတ်းၵူၼ်းပွတ်းႁၢင်ႈႁဵတ်း လႄႇႁႃၼႄတႆးတႆးၼိူဝ်ၼိူဝ် ၸိူင်ႉၼၼ်ၼႃႇ ဢမ်ႇလႆႈဢေႃႈၶႃႈၼႃႇ။ သိုပ်ႇၼႆႉၵႂႃႇၼႆႉ ၵူၼ်းဢၼ်တၢင်ႇၵေႃႈတေၺႃး ၵူၼ်းဢၼ်ၵႂႃႇတဵၵ်းႁူဝ်ၸႂ် တဵၵ်းထုၵ်ႇၸႂ် သိုပ်ႇပိုၼ်ၽႄႈလႄႈ ၸိူင်ႉၼႆၵေႃႈ ၺႃးပႃးၼႆၶႃႈဢေႃႈ။ သိုပ်ႇၼႆႉၵႂႃႇၼႆႉ လႃႈလီႈႁဵတ်းဢမ်ႇလႆႈယဝ်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၼႆၶႃႈၼေႃႈ ၵေႃႈ မၼ်းၵေႃႈ ၸိူင်ႉဝႃႈၶႃႈ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈႁဝ်းၶႃႈတေႁဵတ်းတေသၢင်ႈဢီႈသင်ၵေႃႈယဝ်ႉ ၶႃႈၸႂ်ႁဵတ်းၵႂႃႇ ႁႂ်ႈမၼ်းထုၵ်ႇမႅၼ်ႈၸွမ်းၼင်ႇပၵ်းပိူင် ထုၵ်ႇမႅၼ်ႈၸွမ်းၼင်ႇသိၼ်ထမ်း ထုၵ်ႇမႅၼ်ႈၸွမ်းၼင်ႇ ၾိင်ႈတူင်ႇဝူင်းၵူၼ်းၼႆႉ မၼ်းလီတႄႉၼႆၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃး မၢင်ၵေႃႉၼႆႉ ၶဝ်ႁတ်းႁဵတ်းၶႃႈၼေႃႈ ႁဵတ်းၵႅင်ႈထွတ်ႇသိၼ်ႈထွတ်ႇသင်ၼႆၼႆႉ ၵူၼ်းတူၺ်းၼမ်ၼႆႉၸႂ်ယူႇ ၵူၺ်းၵႃႈမၼ်းၵေႃႈဢမ်ႇႁိုင်ၶႃႈၼေႃႈ မိူဝ်ႈလဵဝ်တႄႉ ၵေႃႈဢမ်ႇလႆႈယဝ်ႉ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈ မိူၼ်ၼင်ႇမၢင်ၵေႃႉၼႆႉ ႁဵတ်းဢွၵ်ႇမႃးလွင်ႈလၢၵ်ႇလၢၵ်ႇလၢႆးလၢႆး ၸိူင်ႉၼႆၵေႃႈမိူၼ်ၵၼ်ၶႃႈ။ လႃႈလဵဢၢတ်ႇၼႆႉ မၼ်းဢမ်ႇလႆႈဝႃႈ မၼ်းဢမ်ႇၸႂ်ႈလႄႈဝႃႈ ၵူၼ်းၵူႈၵေႃႉတေႁဵတ်းဢွၵ်ႇမႃးႁႄႉၵေႃႈ မၼ်းတေဢွင်ႇၼၼ်ႉၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ တူၺ်းဢဝ်ၼၢင်းငၢမ်းတႃႈၶီႈလဵၵ်းၶႃႈၼေႃႈ ၽႂ်လႂ်ၵေႃႈဢမ်ႇထၢင်ႇႁႂ်ႈဢိတ်းၶႃႈၼေႃႈ။ မိူဝ်ႈတႄႇတႄႉၵေႃႈ လႅပ်ႈတေဝူၼ်ႉဝႃႈ ပေႃးႁဵတ်းလွင်ႈလၢၵ်ႇလၢႆးၼႆႉ ပိူၼ်ႈတေသူၼ်ၸႂ်ႁႃႉသင်ႁႃႉၼႆ ႁဝ်းၵေႃႈဢမ်ႇႁူႉၸွမ်းပိူၼ်ႈၼေႃႈ။ ဢဝ်ၵႂႃႇမႃးၼႆႉ မိူဝ်ႈလဵဝ်ၵေႃႈၼႆႉ ၺႃးတူတ်ႈၺႃးတၢမ်ႇႁေ ပၢင်ၶႅင်ႇၶဝ်ၵေႃႈဢမ်ႇပဵၼ်ယဝ်ႉ ႁဵတ်းၼႆၼၼ်ႉၼႃႇၼႃႇ။ ဢိင်ၼိူဝ်လွင်ႈတၢင်းၸိူဝ်းၼႆႉ မၼ်းၵေႃႈသွၼ်ႁႂ်ႈႁဝ်းႁူႉဝႃႈ လႃႈလဵဢၢတ်ႇဢမ်ႇလႆႈယဝ်ႉ သိုပ်ႇၼႆႉၵႂႃႇၼႆၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်ၽွင်ႈ ထွမ်ႇယူႇတီႈဝၢၼ်ႈၼႃးၵူင်းၶႃႈ။ ဢေႃႈ ဝၢၼ်ႈၼႃးၵူင်း တီႈဝဵင်းလၢင်းၶိူဝ်းၼေႃႈ။ ၶၢဝ်းသၢႆမွၵ်ႇႁွမ်ၵေႃႈ ယၢမ်ႈၽႅဝ်လၢင်းၶိူဝ်း ယဝ်ႉၵေႃႈ ယၢမ်ႈၵႂႃႇဢႅဝ်ႇသူၼ်မွၵ်ႇၶႃႈၼႃႇ။ သူၼ်မွၵ်ႇၼၼ်ႉ ယူႇတီႈဝၢၼ်ႈၼႃးၵူင်းၶႃႈ ၸွင်ႇၸႂ်ႈဝၢၼ်ႈၼႃးၵူင်းၶႃႈ တီႈပိူၼ်ႈႁဵတ်းသူၼ်မွၵ်ႇၼၼ်ႉၼႃႇ ႁိမ်းၾင်ႇၼမ်ႉတဵင်းၼၼ်ႉၼႃႇ။ ဢၼ်ၼၼ်ႉၵေႃႈ ၶႅမ်ႉတႄႉၼေႃႈၶႃႈဝႃႈ ပေႃးဝႃႈပၢႆးမၢၵ်ႈမီးလီဝႃႈ ႁၢင်ႈဝႃႈပဵၼ်ၵၢၼ်ပဵၼ်ငၢၼ်းတႄႉယူႇၼင်ႇၵဝ်ႇၼႆၶႃႈဢေႃႈၼႃႇ။ သမ်ႉဝႃႈလူႉလွၼ်ႉၼႆလႃႇဢေႈဝႃႈ ဢၼ်ၶၢဝ်ႇတီႈဢၼ်ၸၢႆးတႆးၵေႃႉၼိုင်ႈ ႁေႃႈၵႃးၽႃႇမုၼ်ၸဝ်ႈလူႉလွၼ်ႉ တီႈဝဵင်းၵဵင်းမႂ်ႇၼၼ်ႉၶႃႈၼႃႇ။ မိူဝ်ႈၶႃႈဢၢၼ်ႇၶၢဝ်ႇယူႇၼၼ်ႉတႄႉ ၸဝ်ႈၸဵပ်းႁႅင်းႁႅဝ်ၵေႃႈ ၶိုၼ်ႈဝႆႉယူႇတီႈႁူင်းယႃၸိူင်ႉၼႆၼႆႉ ၵူၺ်းၼႃႇဝႃႈ ၶၢဝ်းယၢမ်းသိုပ်ႇမႃး ဢမ်ႇႁိုင်သင်ၼႆ မၼ်းၸဝ်ႈၼႆႉၵေႃႈ လႆႈလူႉလွၼ်ႉၵႂႃႇၸိူင်ႉၼႆ ၵွပ်ႈၼၼ်လႄႈ တီႈၼႂ်းႁူဝ်ၶေႃႈၼၼ်ႉၶႃႈ လႆႈသႂ်ႇဝႃႈ လူႉလွၼ်ႉၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ပဵၼ်ႁဵတ်းၼႆ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸႂ်ၵူၼ်းၵျႃႉမႃးတိၵ်းတိၵ်းလႄႈ ဢူႉတူႉၵေႃႈၵျႃႉမႃးၸွမ်းယဝ်ႉၼႆၶႃႈဝႃႈ။ ဢူဝ်ႈၼေႃႈ ဢူႉတူႉ ဢၼ်ၼႆႉ ၾိင်ႈၾႃႉရႃႇသီႇၼႆႉ လီၵူဝ်ၼႃႇၶႃႈၼႃႇ ဢၼ်တီႈၶိူင်ႈမိၼ်ၵႂႃႇၺႃးၽေးၼိူဝ်ၵၢင်ႁၢဝ်ၼၼ်ႉၼႃႇ။ မၢင်ပွၵ်ႈမၢင်လႂ် ႁဝ်းၶီႇၵႂႃႇၼိူဝ်ၶိူင်ႈမိၼ်ၼႆႉၼေႃႈ မၼ်းမိူၼ်ၸိူင်ႉႁဝ်းၶီႇၵႃးၶႃႈၼႃႇ။ မၢင်ပွၵ်ႈၼႆႉ မၼ်းတေသွင်ႇ တုၵ်ႉတုၵ်ႉတုၵ်ႉၼႆ ႁဝ်းၵူဝ်ဢဝ်ၼႃႇ။ ၶၢဝ်းၼႆႉၵေႃႈ ပေႃးၵူဝ်ယူႇယဝ်ႉႁႂ်ႈၼႆ မိူၼ်ၸိူင်ႉဢၼ်ၶဝ်ၺႃး ဢလူဝ်ႇပေႃးၼၼ်ႉတႄႉ ၾၼ်ဝႃႈၶႂ်ႈပၢႆႈယူႇၼေႃႈ။ ၼၼ်ႉယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢၼ်ၸွမ်ပိဝ်တႆးႁဝ်းမီးယူႇတီႈၼႂ်းမိူင်းယၢင်းလႅင်ၼၼ်ႉ မၼ်းၵေႃႈဢမ်ႇပေႃးလႆႈဝႃႈလၢၵ်ႇလၢႆးသင်ၼင်ႇၵဝ်ႇ။ ၵူၼ်းတႆးႁဝ်းဢၼ်ယူႇတီႈၼႂ်းမိူင်းယၢင်းလႅင်ၼၼ်ႉ မၼ်းၵေႃႈၼမ်ဝႆႉတႄႉတႄႉၼင်ႇၵဝ်ႇ။ ၵူႈပွၵ်ႈတႄႉ ၸဝ်ႈၾႃႉၶဝ်ၵေႃႈပဵၼ်ၵူၼ်းတႆးႁဝ်းၵူၺ်း။ ဢေႃႈ ဝႃႈၼၼ်ႁႃႉ။ ယိၼ်းၸူမ်းၶႃႈၼေႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆႉၶႃႈ ပဵၼ်လွင်ႈတီႈလီတႄႉတႄႉၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လွင်ႈၵႃးမီးဝႂ်ပွမ်ၼၼ်ႉ ၶဝ်ယၢမ်ႈၼႂ်းမိူင်းမၢၼ်ႈလႄႈၼေႃႈဝႃႈ။ မိူင်းမၢၼ်ႈၼႆႉတႄႉ လွတ်ႈၽေးလွတ်ႈလၢၼ်ႇလီၼႃႇ။ ပေႃးတႃႇၶီႇတႄႉၼႆႉၼေႃႈ ပေႃးဢမ်ႇမီးၽေးသိုၵ်းသိူဝ်လူင်ၼႆႉ ၶႂ်ႈဝႃႈလွတ်ႈလႅဝ်းလွင်ႈၵႂႃႇမႃးလီၼႃႇ။ ဢေႃႈ ဝႃႈၼၼ်ၼေႃႈ။ တီႈမိူင်းထႆးၼႆႉ ဢမ်ႇလႆႈ။ မိူဝ်ႈလဵဝ်ၼႆႉ တီႈမိူင်းထႆး ပိူၼ်ႈၶဵင်ႈၶႅင်ထတ်းႁႅင်းဢဝ်ၶႃႈၼေႃႈ။ ပီႈၼွင်ႉႁဝ်းၶဝ် မၢင်ၸိူဝ်းၵေႃႈဝႃႈ ဢလူဝ်း ႁဝ်းၵေႃႈငိၼ်းပိူၼ်ႈဝႃႈၸိူင်ႉၼႆယူႇတႃႇသေႇဝႃႈ မၼ်းပဵၼ်ဢီႈသင်လေႃႇၼႆ မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ ပေႃးဝႃႈသိုဝ်ႈသိုဝ်ႈမၼ်းၼႆ ၵူၼ်းတီႈဢၼ်မႃးႁဵတ်းၵၢၼ်တီႈၼႂ်းမိူင်းထႆးၼႆႉ မၼ်းပဵၼ်ႁႅင်းၵၢၼ်ၼေႃႈ။ ပဵၼ်ၵူၼ်းဝၢၼ်ႈယူဝ်းယူဝ်း ႁဵတ်းၸိူင်ႉၼႆႁေလႄႈ ပိူၼ်ႈၵေႃႈဢမ်ႇပေႃးဝႆႉၼၵ်း ပေႃးဝႃႈသိုဝ်ႈသိုဝ်ႈၼေႃႈ ပိူၼ်ႈၵေႃႈဢီးလူ ပိူၼ်ႈၵေႃႈယွၼ်ႇယၢၼ်းပၼ်ႁဵတ်းၼႆၼႆႉ ၶႃႈလႆႈလၢတ်ႈၼႄႁေၼႃႇ။ ၵူၺ်း ပေႃးပိူၼ်ႈဢဝ်တႄႉတႄႉၼႆ ပလိၵ်ႈထႆးၼႆႉ ပိူၼ်ႈၶႅၼ်ႇၼႃႇ။ ဢၼ်ၼႆႉ ႁဝ်းဢၢမ်းတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ မၢင်ပွၵ်ႈ ႁဝ်းႁၼ်ပိူၼ်ႈဢူၼ်ႈဢူၼ်ႈၼူၼ်းၼူၼ်း ၸႂ်လီၸႂ်ႁၢင်ႈၼႆ ပိူၼ်ႈၵေႃႈ ပိူၼ်ႈၸင်ႇဝႃႈၵႂႃႇမိူဝ်ႈၵႆၶႃႈၼေႃႈ။ ပေႃးဝႃႈပိူၼ်ႈဢဝ်တႄႉတႄႉမႃးၼႆတႄႉ ဢလူဝ်ႇတႃႇတေလွတ်ႈတႄႉ မၼ်းဢမ်ႇငၢႆႈၶႃႈၼေႃႈ။ ၵွပ်ႈၼၼ်လႄႈ ၶႂ်ႈယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလူၺ်ႈၼပ်ႉယမ်ပၵ်းပိူင်မၢႆမီႈၼႆႉ လီလိူဝ်သေပိူၼ်ႈယဝ်ႉဝႃႈ။ မိူဝ်ႈလဵဝ်ၼႆႉ ၽႂ်လႆႈဢမ်ႇပႆႇၺႃးၵေႃႈ ၾၢင်ႉၵၼ်ၶႃႈၼႃႇ။ ၸိူင်ႉၼင်ႇတီႈႁဝ်းၶႃႈ ၵႆႉလၢတ်ႈၵႂႃႇၶႃႈၼေႃႈ ပိူၼ်ႈဢဝ်ႁႅင်းတႄႉယဝ်ႉဢေႃႈ မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈဝႃႈ ၵူၼ်းတီႈဢၼ်မႃးယူႇမိူင်းထႆးမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈဝႃႈပဵၼ်ၵူၼ်းဝၢၼ်ႈယူဝ်းယူဝ်းၵူၺ်း။ ပီႈၼွင်ႉႁဝ်းၶဝ်ၵေႃႈ တေႁၼ်မႅၼ်ႈယူႇၼၼ်ႉၶႃႈၼႃႇၼေႃႈ။ ဢၼ်ပဵၼ်ၶႄႇမူၼ်ႇၶဝ် ၸႃႇၽႅၼ်ႉၶဝ်ဝႃႈ ၵူၼ်းပီႈၼွင်ႉမၢၼ်ႈၶဝ် သင်ႁၢင်ႈၼႆ ပိူၼ်ႈၵေႃႈမႃးၼမ်ၼေႃႈ မိူဝ်ႈလဵဝ်ၼႆႉၼႃႇ။ ပိူၼ်ႈၵေႃႈမႆႈၸႂ်လၢႆလၢႆမဵဝ်းၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ ဢၼ်ပဵၼ်ၸႃႇၽႅၼ်ႉၶဝ်ၼၼ်ႉၼႃႇ တီႈပိူၼ်ႈမႆႈၸႂ်ႁႅင်းၼၼ်ႉၼႆႉၼႃႇ။ မႃးထႅင်ႈၶႃႈ ဢမ်ႇၸႂ်ႈႁဵတ်းၽၢၼ်းၶႃႈ သီမၼ်းငၢႆးၵၼ်ၵူၺ်း ပေႃးတူၺ်းလီလီ ဢမ်ႇမိူၼ်ၶႃႈ။ ဢေႃႈ ဝႃႈၼၼ်ၶႃႈ။ မိူဝ်ႈလဵဝ်ၼႆႉ ထိုင်မႃးၶၢဝ်းၾူၼ်ယဝ်ႉၼႆၼေႃႈ ၶၢဝ်ႇငၢဝ်းတီႈၵူၼ်းၵိၼ်ႁဵပ်းႁႂ်ႈလႆႈၶိုၼ်ႈႁူင်းယႃၵေႃႈ မီးမႃးတင်းၼမ်ၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းမိူင်းၶတ်းၸႂ်ယူႇဝႃႈ ၽူႈၼမ်းၼႆႉဢမ်ႇလီၵူၺ်းဝႃႈ။ ဢူဝ်ႈ ႁဵတ်းပေႃးႁဝ်းလၢတ်ႈၵဵဝ်ႇလူၺ်ႈလွင်ႈသိုၵ်းဝႃႈသင်ဝႃႈ ႁဵတ်းၼႆ ၵႆႉႁၼ်ပီႈၼွင်ႉႁဝ်းၶဝ်မႃးဝႃႈၸိူင်ႉၼႆဢႃႈၼေႃႈ။ ၽူႈၼမ်းပဵၼ်ၼီႈပဵၼ်ၼႆဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈ ဢမ်ႇပဵၼ်သင် ပီႈၼွင်ႉၶဝ်တႅမ်ႈမႃးၸိူင်ႉႁိုဝ် ၶႃႈၵေႃႈတေဢၢၼ်ႇၵႂႃႇၸိူင်ႉၼၼ်ၵူၺ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈတၢင်းႁၼ်ထိုင်ၶႃႈၼေႃႈ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉၵေႃႈ မိူၼ်ၸိူင်ႉၼင်ႇ လွင်ႈၶဵင်ႇတႃႉ လွင်ႈတၢင်းယၢပ်ႇၽိုတ်ႇၼႆ ၽႂ်ၽႂ်ၵေႃႈ လႅပ်ႈတေၺႃးယူႇႁင်းၽႂ်ႁင်းမၼ်းၶႃႈၼေႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်းၵႂၢင်ႈၵႂၢင်ႈၶႃႈၼေႃႈ ဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်းဝႃႈမႃးႁၢင်ႈၼႆ ႁဝ်းမႃးဝူၼ်ႉတူၺ်းၼႆ တူဝ်ယၢင်ႇပိူင်တႅၵ်ႈမၼ်းၼႆ တပ်ႉသိုၵ်းတႆးၼႆၶႃႈလႄႈၼေႃႈ ၽူႈယႂ်ႇၵူၼ်းလူင်ၶဝ်ၸဝ်ႈၼေႃႈ ၶဝ်လုမ်းလႃးတူၺ်းထိုင်လႆႈ ၵူၼ်းသိုၵ်း ႁူဝ်ႁဵင်ႁူဝ်မိုၼ်ႇမၼ်း ဢမ်ႇဝႃႈတေပဵၼ်လွင်ႈသိူဝ်ႈၽႃႈသိူဝ်ႈၶူဝ်း လွင်ႈတၢင်းၵိၼ်တၢင်းယမ်ႉ လွင်ႈတီႈယူႇတၼ်းသဝ်း လႄႈၸိူဝ်းၼႆႉၼေႃႈ လွင်ႈၵူႈၸိူဝ်ႉၸိူဝ်းၼႆႉ ၶဝ်ၸဝ်ႈလုမ်းလႃးတူၺ်းထိုင်လႆႈၼႆ ပေႃးတွၼ်ႈတွၼ်ႈၼိုင်ႈၶႃႈတႄႉၵေႃႈ ႁၼ်ထိုင်ဝႃႈ ၶဝ်ၸဝ်ႈၵေႃႈၶႅၼ်ႇၶႃႈၼႃႇ ယဝ်ႉၵေႃႈ တႃႇတေႁူၺ်းၵူၼ်းၶႃႈၼေႃႈ မႃးပဵၼ်ၸုမ်းလဵဝ်ၼႆ ပဵၼ်ႁူဝ်ႁဵင်ႁူဝ်မိုၼ်ႇမၼ်းၼႆၶႃႈ ႁၼ်ထိုင်ဝႃႈမၼ်းဢမ်ႇငၢႆႈၶႃႈၼႃႇ။ ၵွပ်ႈပိူဝ်ႈႁၢင်ႈၼႆ ပေႃးဝႃႈႁဝ်းၶႃႈမႃးတႅၵ်ႈၼိူင်းတူၺ်း ၼႂ်းၽဝၸၢတ်ႈပၢၼ်ႁဝ်းၼႆ ယႃႇပေဝႃႈတေႁႃၶဝ်ႈႁႃၽၵ်းႁႃတၢင်းၵိၼ်မႃးလဵင်ႉၵူၼ်း ပဵၼ်ႁဵင်ပဵၼ်မိုၼ်ႇၶႃႈလႃႈ ၶႃႈလႃႈၼႃႇ တႃႇတေႁႃ ၵၼ်ႇတေႃးတေႃး တႃႇတေႁႃငိုၼ်းႁႃတွင်း သိုဝ်ႉတၢင်းၵိၼ်တၢင်းယမ်ႉလဵင်ႉတူဝ်ၸဝ်ႈၵဝ်ႇၵူၺ်း ပေႃးၶႂ်ႈယၢပ်ႇယူႇဢႃႈ။ ဢၼ်ၼႆႉ မႃးပေႃးႁဝ်းမႃးလွမ်ဝူၼ်ႉၼေႃႈ တႃႇတေလဵင်ႉတူဝ်ၵဝ်ႇၵူၺ်း မိူဝ်ႈလဵဝ်ၼႆႉ ႁႂ်ႈပေႃးၸၢင်ႈယူႇၸၢင်ႈၵိၼ်ၼႆႉ ယင်းၵပ်ႉၵိၼ်းၼႃႇ ၼႃႇ ယႃႇပေဝႃႈတေလဵင်ႉၵူၼ်းပဵၼ်ႁူဝ်သိပ်းႁူဝ်ပၢၵ်ႇႁူဝ်ႁဵင်မၼ်းၼႆႉၼေႃႈ ပေႃးဝႃႈႁဝ်းမႃးတူၺ်းၼႂ်းတွၼ်ႈၼႆႉ ယဝ်ႉၵေႃႈ ဢၼ်တီႈႁွင်ႉမိူၼ်ၸိူင်ႉဝႃႈ ၸုတုမ်ၵူၼ်းလႆႈပဵၼ်ႁူဝ်ႁဵင်ႁူဝ်မိုၼ်ႇမၼ်းၼႆၵေႃႈ ၶႃႈဝူၼ်ႉဝႃႈ ပေႃးဢမ်ႇမီးပႃႇရမီႇတႄႉတႄႉၵေႃႈ မၼ်းၵေႃႈႁဵတ်းဢမ်ႇလႆႈၼႃႇ။ ယႃႇပေဝႃႈၼႃႇ ပေႃးဝႃႈႁဝ်းမႃးတႅၵ်ႈၼိူင်းတူၺ်းတူဝ်ႁဝ်းၼႆလႄႈၼေႃႈ တေႃႈၼင်ႇတေႁွင်ႉ ပီႈၼွင်ႉၵၼ်ၼႃႇ ဢူၺ်းၵေႃႉၵၼ်ၼႃႇ မႃးၵိၼ်ၶဝ်ႈႁူမ်ႈႁူဝ်ၸွမ်းၵၼ်ၼႆ 10 ၵေႃႉ 20 ၵေႃႉ ပဵၼ်ယၢပ်ႇပဵၼ်ယဵၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉတႄႉၵေႃႈ ႁဵတ်းပၢင်သွၼ် ပၢင်ႁူပ်ႉထူပ်း ႁွင်ႉၵူၼ်းမႃးၶိုၼ်ႈပၢင်သွၼ်ၼႆ ႁူဝ်သိပ်းႁူဝ်ႁၢင်ၵေႃႈ ပဵၼ်ယၢပ်ႇပဵၼ်ယဵၼ်းႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵႂၢင်ႈၵႂၢင်ႈ ႁႂ်ႈလဵပ်ႈႁဵၼ်းၼႂ်းတွၼ်ႈၼႆႉတႄႉၵေႃႈ ႁဝ်းတႄႉ ၶႃႈတႄႉၵေႃႈ ႁၼ်ထိုင်ဝႃႈ ၶဝ်ၸဝ်ႈၵေႃႈ သွၼ်ဝႃႈပဵၼ်ၽူႈၵတ်ႉၶႅၼ်ႇ ၽူႈမီးပႃႇရမီႇ ၽူႈမီးဢူဝ်မုၼ် ၽူင်းငဝ်းယူႇၼႆၶႃႈၼႃႇ။ ၵူၺ်းၵႃႈဝႃႈ ၼင်ႇႁိုဝ်တေလီယဝ်ႉလီထႅင်ႈၼၼ်ႉၶႃႈၼႃႇၼေႃႈ ပေႃးဝႃႈႁပ်ႉထွမ်ႇလွင်ႈတၢင်းယၢပ်ႇၽိုတ်ႇၵူၼ်းမိူင်းႁေၵေႃႈ မူၼ်ႉမႄးၵႂႃႇၼႆၸိုင် မၼ်းၵေႃႈတေလီလိူဝ်ဢွၼ်တၢင်းလိူဝ်သေၵဝ်ႇမႃးထႅင်ႈ ႁဵတ်းၸိူင်ႉၼႆၼေႃႈ။ ၸင်ႇဝႃႈၼၼ်ၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ လွင်ႈၾႆးမႆႈဝတ်ႉ ဢၼ်ဝႃႈမီးၾႆးလုၵ်ႉယူႇ 1300 ပီၼၼ်ႉ ပဵၼ်ၾႆးၸိူင်ႉႁိုဝ်ၶႃႈၼၼ်ႉ ယွၼ်းၶႂ်ႈႁူႉၶေႃႈမုၼ်းမၼ်းၼမ်လိူဝ်ၼႆႉၵူၺ်းယဝ်ႉၶႃႈဢေႃႈ။ လႆႈၶႃႈဢေႃႈ။ ဢၼ်လႂ်တီႈဢမ်ႇၸႅင်ႈလႅင်းၵေႃႈ ထၢမ်မႃးလႆႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉတႄႉၵေႃႈ မိူၼ်ၸိူင်ႉဝႃႈ ၼႂ်းဝတ်ႉၼႂ်းႁၢင်ႈၼႆႉ ၾႆးၼႆႉမၼ်းလႅင်းဝႆႉယူႇ ႁဵတ်းၸိူင်ႉၼႆ။ ပေႃးဝႃႈႁဝ်းမႃးတူၺ်းတူဝ်ယၢင်ႇမၼ်းတႅၵ်ႈငၢႆႈငၢႆႈၵေႃႈ မိူၼ်ၸိူင်ႉၼင်ႇတီႈဝဵင်းၵဵင်းတုင် တီႈလွႆမူၺ်ၼၼ်ႉ ၼိူဝ်လွႆမူၺ်ၼႆႉ လုၵ်ႉတီႈဝဵင်းၵဵင်းတုင် ၶိုၼ်ႈၵႂႃႇၼိူဝ်လွႆၵေႃႈ လႆႈၶိုၼ်ႈလွႆသုင်ၵျႃႉ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ ၼိူဝ်လွႆၼၼ်ႉ မီးဝႆႉၼွင်ၼမ်ႉ ၸွင်ႇမႅၼ်ႈၶႃႈ။ မၼ်းၵေႃႈလၢၵ်ႇလၢႆးႁဵတ်းၼႆၼႃႇ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း ဢသိုၵ်းဢပိုၼ်းမၼ်း မၼ်းၵေႃႈလီသူၼ်ၸႂ်ၶႃႈၼေႃႈ။ လွင်ႈၼႆႉ ပီႈၼွင်ႉၵဵင်းတုင်ႁဝ်း ပေႃးဢမ်ႇယၢပ်ႇၸႂ် ၶႂ်ႈၼႄလႆႈၶႃႈၼႃႇ။ ၸွင်ႇမႅၼ်ႈၶႃႈႁိုဝ် ၼိူဝ်လွႆသမ်ႉဝႃႈမီးၼွင်ၼမ်ႉလူင် ၼမ်ႉၵေႃႈဢမ်ႇၶႅင်ႁဵတ်းၼႆဢႃႇ။ တူဝ်ယၢင်ႇပိူၼ်ႈတႅၵ်ႈႁဵတ်းၸိူင်ႉၼႆဝႃႈ တီႈမိူင်းၸပၢၼ်ႇၼၼ်ႉၵေႃႈ မိူၼ်ၵၼ်ၼႃႇဝႃႈ ၾႆးၼႆႉမၼ်းလႅင်းဝႆႉယူႇ ပဵၼ်သမ်ႉဝႃႈတေၽၢၼ်ႇပူၼ်ႉၵႂႃႇလၢႆပၢၵ်ႇလၢႆႁဵင်ပီၵေႃႈ ပူၼ်ႉၵႂႃႇ 1300 ပီယဝ်ႉၵေႃႈ ၾႆးမၼ်းမွတ်ႇ မၼ်းတိုၵ်ႉလႅင်းယူႇ။ မၼ်းပဵၼ်ပိူင်ပဵၼ်သၽႃႇဝ တီႈဢၼ်လၢၵ်ႇလၢႆး ၵူၼ်းဝၢၼ်ႈၶဝ်တႄႉၵေႃႈ ယုမ်ႇယမ်ဝႃႈ မၼ်းပဵၼ်လွင်ႈထွတ်ႈမျၢတ်ႈ ဢၼ်ဝႃႈၼၼ်ႉၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ မႂ်ႇသုင်ၵူႈၵေႃႉၶႃႈ ယိၼ်းလီႁပ်ႉတွၼ်ႈယူႇၶႃႈ ၸူမ်းၸူမ်းတႄႉၶႃႈၼႆၼေႃႈ။ မႅၼ်ႈဢေႃႈ တူၺ်းၶၢဝ်ႇၼွင်ႉၼမ်ႉၽိုင်ႈၼႆႉ ဢလူဝ်း ၸူမ်းၼႃႇ ၸူမ်းၸူမ်း ၸူမ်းၸူမ်း သမ်ႉၽွမ်ႉႁေႃႈ တေလႆႈဝႃႈႁိုဝ်ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝၼ်းထီႉ 24 ၶႃႈၼေႃႈ တီႈဝဵင်းၵဵင်းမႂ်ႇၼႆႉ ပိူၼ်ႈၵေႃႈလႆႈၸတ်းႁဵတ်းပၢင်ႁႄႇၶႃႈၼႃႇ။ ဢေႃႈၶႃႈ ၵမ်းၼႆႉ မႃးဢၢၼ်ႇထႅင်ႈ တၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ၼိုင်ႈၶႃႈ ဢူဝ်းႁူဝ်း ယိၼ်းၸူမ်းယႂ်ႇၼမ်တႄႉယဝ်ႉၶႃႈ တီႈမႃးပိုၼ်ၽႄႈၼႄၶိုၼ်း ယိၼ်းၸူမ်းတီႈလႆႈႁူႉၶိုၼ်း ပိုၼ်းဝၼ်းလုၵ်ႉၽိုၼ်ႉတႆး ငဝ်ႈတေႃႇပၢႆၼႆၼေႃႈ။ ယိၼ်းလီၶႃႈ။ မိူဝ်ႈတႄႇမၼ်းၼႆႉ ၶႃႈၵေႃႈဝူၼ်ႉဝႃႈ ဢေႈ ၶႃႈတေဢၢၼ်ႇတႄႇဢဝ်ၼႃႈလႂ်ၵႂႃႇထိုင်ၼႃႈလႂ်ၼႆၶႃႈၼေႃႈ။ ၵူၺ်းၼႃႇ မိူဝ်ႈၵူႈပွၵ်ႈႁဝ်းၵေႃႈယၢမ်ႈငိၼ်းၶႃႈၼေႃႈဝႃႈ တပ်ႉၸုမ်းၼိုင်ႈဝႃႈ ဢၼ်ၼၼ်ႉဢၼ်ၼႆႉဝႃႈၼႆ ၵူၺ်းၼႃႇ ႁဝ်းၵေႃႈဢမ်ႇပေႃးႁူႉတီႈပွင်ႇတီႈပဵဝ်မၼ်းၵႃႈႁိုဝ်ၼေႃႈ။ ၵမ်းၼႆႉ ၶႃႈမႃးဢၢၼ်ႇတူၺ်းၼႆ သုၼ်ႇတူဝ်ၶႃႈၼႆႉ ၶႃႈၵေႃႈလႆႈႁဵၼ်းႁူႉၶႃႈၼေႃႈ တႄႇၸဵမ်မိူဝ်ႈငဝ်ႈ တေႃႇပေႃးထိုင်ပၢႆၼႆႉ ဢၵျွင်းဝႃႈ ပိုၼ်းတႆးၼႆႉၵေႃႈ မၼ်းၵေႃႈမီး မိူဝ်ႈၵွၼ်ႇၶႅၼ်းမီးပဵၼ်လၢႆမူႇလၢႆၸုမ်းၼေႃႈ။ မိူဝ်ႈလဵဝ်ၼႆႉ မီးသၢမ်ၸုမ်းၵူၺ်းၼႆႉ ယင်းတေလႆႈဝႃႈ ၶႅၼ်းလိူဝ်မိူဝ်ႈၵူႈပွၵ်ႈၵွၼ်ႇၼေႃႈ ၸင်ႇဝႃႈၼၼ်ၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸွမ်ပိဝ်တႆးၼၼ်ႉ ၵပ်းၵၢႆႇလွင်ႈယႂ်ႇ တႃႇၵူၼ်းၸၢဝ်းၶိူဝ်းလႄႈ မိူင်းႁူမ်ႈတုမ်ၸႅတ်ႈၸၢင်ႇတႄႉတႄႉ ဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းၶႃႈၼႃႇ တီႈၽိူမ်ႉထႅမ်ၶေႃႈမုၼ်းမႃး။ မႂ်ႇသုင်ၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈၶႃႈ။ လွင်ႈၶိုပ်ႈၼႃႈၶဝ် ပဵၼ်လွင်ႈႁူၼ်လင်ၵူၺ်းဝႃႈ။ မႃးထႅင်ႈၶႃႈၼေႃႈ ၽေးၵိုင်ႉၵၢင်ႉၼႆႉ ဢမ်ႇဝႃႈသဵၼ်ႈတၢင်းလႂ်ၵေႃႈ ၸၢင်ႈမေႃပဵၼ်မိူၼ်ၵၼ်ၶႃႈၼေႃႈဝႃႈ။ ၸႂ်ႈဢေႃႈ ၵူၺ်းၵႃႈၶႃႈဝူၼ်ႉဝႃႈ ၽေးၵိုင်ႉၵၢင်ႉ တၢင်းႁိူဝ်းမိၼ်ၼႆႉ လီၵူဝ်လိူဝ်ၼေႃႈ ယွၼ်ႉဝႃႈမၼ်းယူႇပဵၼ်ၼိူဝ်ၵၢင်ႁၢဝ်ၼေႃႈ။ ပေႃးဝႃႈမၼ်းလီၵပ်းလီတႅၵ်ႈၼႆ သင်ဝႃႈမၼ်းပဵၼ်ၽေးတီႈၼိူဝ်ၼႃႈၾႃႉ ဢၼ်မီးၵူၼ်းယူႇၼႆ ယင်းၶႅၼ်းယူႇၼႃႇ။ ပေႃးမိူၼ်ၸိူင်ႉဝႃႈ မိၼ်ယူႇၼိူဝ်ၼမ်ႉသမုတ်ႉတရႃႇၸိူင်ႉၼႆ ဢူၺ်း ပေႃးႁတ်းလၢတ်ႈၼႃႇ ဝႃႈၵမ်ႈၵေႃႉၵူၼ်းမၢင်ၵေႃႉ ၵူဝ်ႁိူဝ်းမိၼ်ဝႄႈ။ မႃးထႅင်ႈၶႃႈ ၶဝ်ဢဝ်သဵင်ႈၸဵမ်လႅဝ်း ဢူဝ်ႈ ဝႃႈၼၼ်ႁႃႉ။ မိူဝ်ႈလဵဝ်ၼႆႉၵေႃႈ ပဵၼ်လုၵ်ႈၸၢႆးၼေႃႈ ပိူၼ်ႈၵေႃႈၶႂ်ႈယွၼ်းၼႄ သၢင်ႈသေလၵ်းထၢၼ်ဝႃႈ လွင်ႈဝႃႈမႄႈၶဝ်ၼႆႉ တိုၵ်ႉမီးယူႇမိူင်းၵူၼ်းၼႆဝႃႈၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဝူတ်ႈၶႂ်ႈတွပ်ႇတႅၼ်းမႃးလွႆးလွႆး ႁႂ်ႈယူႇမိူင်းပုင်ႇမၢၼ်ႇ ယႃႇႁႂ်ႈမီးၸႂ်လေႃးၽၼႃႇၽဵဝ်ဢႃႈ။ မႅၼ်ႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်းလွင်ႈဝူတ်ႈဝဵၼ်းၵၢမ်ႇၼႆၼႆႉ သုၼ်ႇတူဝ်ၶႃႈၼႆႉ ၶႃႈၵေႃႈယုမ်ႇယူႇမိူၼ်ၵၼ်ၶႃႈၼႃႇ။ ၶႃႈႁဝ်းတႄႉၵေႃႈ ပဵၼ်ၵူၼ်းတီႈဢမ်ႇလႆႈၵႂႃႇဝတ်ႉၵႂႃႇၵျေႃႉ ဢမ်ႇလႆႈတိုၵ်းၵမ်ဢီႈသင်ၼမ်ၵႃႈႁိုဝ်ၼႃႇ။ ၵူၺ်းၼႃႇဝႃႈ ၶႃႈတႄႉၵေႃႈ ဢဝ်သိၼ်ႁႃႈၼႆႉ သႂ်ႇၸႂ်ဝႆႉယူႇတႃႇသေႇၶႃႈ။ လႄႈၶႃႈၵေႃႈ မီးလွင်ႈတၢင်းယုမ်ႇယမ်ဝႃႈ ပေႃးဝႃႈႁဝ်းၶႃႈႁဵတ်းဢမ်ႇလီတီႈပိူၼ်ႈ ဝၼ်းၼိုင်ႈႁဝ်းၵေႃႈတေလႆႈႁပ်ႉလွင်ႈဢမ်ႇလီ ႁဵတ်းၸိူင်ႉၼႆၼေႃႈ။ ၵၢၼ်တီႈႁဝ်းၶႃႈတေပူၵ်းပွင်တူဝ်ၸဝ်ႈၵဝ်ႇႁဝ်းၵေႃႈလႄႈသင် လွင်ႈႁဝ်းႁႂ်ႈမၼ်းပူၼ်ႉလီမႃးလႄႈသင်ၼႆ ႁဝ်းၵေႃႈဢမ်ႇတၢပ်ႈလူဝ်ႇလႆႈၵႂႃႇယႃႉပိူၼ်ႈ ႁဵတ်းၸိူင်ႉၼႆၼေႃႈ ႁဝ်းဝႃႈၼေႃႈ။ မႃးထႅင်ႈၶႃႈၼိုင်ႈ ႁဝ်းၵူၼ်းမိူင်းတႄႉ ပၢၵ်ႇသူပ်းဢမ်ႇပႄႉလႆႈပၢၵ်ႇၵွင်ႈဝႃႈ။ ဢေႃႈ ၼေႃႈ လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ဢီးလူၼႃႇၶႃႈ ၵူၼ်းမိူင်းႁဝ်းၶႃႈ တီႈဢၼ်လႆႈႁူပ်ႉထူပ်းၺႃး လွင်ႈတၢင်းယၢပ်ႇၽိုတ်ႇၼႆႉ ၵူၼ်းပေႃးဝႃႈမႃးၼႆႉ ၵူၼ်းမိူင်းၼႆႉၵေႃႈ မၼ်းၵေႃႈမိူၼ်ၸိူင်ႉၼမ်ႉသၢႆသၢႆၼေႃႈ ၼမ်ႉသၢႆသၢႆၸိူင်ႉၼႆၼႃႇ။ တွင်ႈတၵ်ႉၵၼ်မႃးလႄႈၶႃႈ ထွမ်ႇၵၼ်မိူဝ်ႈၼႆႉ ဢုပ်ႇၵၼ်ၼမ်ဢိတ်းၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼ် ၶႃႈဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈမႃး 2 ဝၼ်းယဝ်ႉၼႆၶႃႈ။ မၢဝ်ႇသူၺ်ႇပီႇ ဢွမ်ၶမ်း လၢင်းၶိူဝ်း ထွမ်ႇယူႇၶႃႈ။ ဢေႃႈ မၢဝ်ႇသူၺ်ႇပီႇ လၢင်းၶိူဝ်းၼေႃႈ။ ယိၼ်းၸူမ်းတႄႉၶႃႈ တီႈတွင်ႈတၵ်ႉယဝ်ႉၵေႃႈ တေပၼ်တၢင်းႁၼ်ထိုင်မႃးလႆႈၸိူင်ႉၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ၵူၼ်းမိူင်းႁဝ်းၼႆႉ ပေႃးလႆႈ 40 50 ပၢႆယဝ်ႉ ဢမ်ႇၶႂ်ႈႁဵတ်းၵၢၼ်ယဝ်ႉၶႃႈ။ ၵူၼ်းၼွၵ်ႈမိူင်းၶဝ် 70 80 ၵေႃႈ တိုၵ်ႉႁဵတ်းၵၢၼ်ယူႇၶႃႈၼႆ။ မႅၼ်ႈတႄႉ မႅၼ်ႈတႄႉၶႃႈ။ ႁဵတ်းသင်ၼႆ မိူဝ်ႈၵူႈပွၵ်ႈၶႃႈၵေႃႈဢမ်ႇႁူႉၼႃႇ ဢၼ်ပိူၼ်ႈဝႃႈ ၵူၼ်းႁဝ်းၼႆႉ ပေႃးဝႃႈမီးၶၢဝ်းယၢမ်း ၵႂႃႇလႄႇဝၢၼ်ႈလၢဝ်းမိူင်းဢိၼ်းလႄႈ ဢၼ်ပိူၼ်ႈၵႆႉဝႃႈၼၼ်ႉ မၼ်းၵေႃႈႁဵတ်းႁႂ်ႈႁဝ်းၶႃႈလႆႈႁဵၼ်းႁူႉတႄႉၼေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၵႆႉလႆႈငိၼ်းဝႃႈ ပေႃးဢႃႇယု 40 50 ၼႆႉ ဢမ်ႇၶႂ်ႈႁဵတ်းၵၢၼ်ၼႃႇ။ ပေႃးဝႃႈႁဵတ်းၼႆၵေႃႈ တေသွၼ်ဝႃႈ ၸဝ်ႈၵဝ်ႇၵၢမ်ႇႁၢႆႉ ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ တေၵႂႃႇၼႄလုၵ်ႈၼႄလၢၼ်ဝႃႈ လုၵ်ႈလၢၼ်သူဢမ်ႇလဵင်ႉႁႃႉ ႁဵတ်းသင်လႄႈ သူတိုၵ်ႉလႆႈႁဵတ်းၵၢၼ်ႁဵတ်းငၢၼ်းယူႇသင်ယူႇ ႁဵတ်းၸိူင်ႉၼႆ ဢမ်ႇၸႂ်ႈဢႃႈ။ ပေႃးဝႃႈႁဝ်းမႃးတူၺ်းတီႈၼွၵ်ႈမိူင်းတႄႉ ဢူဝ်ႈ ၼႃႇ 70 ပၢႆ 80 လႄႈ ၸိူဝ်းပိူၼ်ႈတိုၵ်ႉႁဵတ်းၵၢၼ်ယူႇ။ ယဝ်ႉၵေႃႈ ပိူၼ်ႈႁဵတ်းၵၢၼ်လူၺ်ႈၵျေႃႇ မၼ်းမိူၼ်ၸိူင်ႉဝႃႈ ပိူၼ်ႈၽိုၵ်းပၼ်ၼမ်ႉၸႂ် ၸဵမ်မိူဝ်ႈၵေႃႈ လဵၵ်ႉလဵၵ်ႉဝႃႈ ၵူၼ်းတီႈဢၼ်မီးၵၢၼ်ၼႆႉ ပွင်ႇဝႃႈ ၵူၼ်းမီးၵုင်ႇမုၼ် ႁဵတ်းၸိူင်ႉၼႆၼေႃႈ။ ဢမ်ႇဝႃႈႁဝ်းတေႁဵတ်းၵၢၼ်ဢီႈသင်ၵေႃႈယဝ်ႉ လႆႈငိုၼ်းလိူၼ်ၵႃႈႁိုဝ်ၵေႃႈယဝ်ႉ လႆႈၼမ်ၵေႃႈယဝ်ႉ ဢမ်ႇလႆႈၼမ်ၵေႃႈယဝ်ႉ ဝႆႉႁေၵွၼ်ႇ ႁဵတ်းၸိူင်ႉၼႆ။ ဢေႃႈၶႃႈ ၵွပ်ႈၼၼ်လႄႈ ၽူႈလႂ်ၽႂ်တီႈလႆႈႁဵတ်းၵၢၼ်ႁဵတ်းငၢၼ်း လႆႈတူင်ႉတူင်ႉၼိုင်ၼိုင်ယူႇၸိူဝ်းၼႆႉၵေႃႈ ယႃႇပေၸႂ်လဵၵ်ႉဢီႈသင်ၼႆၶႃႈၼေႃႈ။ ၼႂ်းထႃႇၼႃႉၶႃႈ သၢႆမွၵ်ႇႁွမ် တီႈပဵၼ်သိုဝ်ႇၼႆႉ ၶႃႈၵေႃႈလႆႈၶတ်းၸႂ်ဢဝ်တီႈ လွင်ႈၼွၵ်ႈမိူင်းႁၢင်ႈၸိူဝ်းၼႆႉ မႃးသျႄးပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ မႃးထႅင်ႈၶႃႈ ဢမ်ႇၸႂ်ႈႁဵတ်းၽၢၼ်းၶႃႈ ပဵၼ်ႁဵတ်းတပ်ႉၶႃႈ။ ဢေႃႈ ၸႂ်ႈၶႃႈ။ ဢေႃႈ ဝူင်ႈဝၢင်းၼႆႉ ၵႆႉႁၼ် ပိူၼ်ႈယင်းၵေႃႈ ၵိၼ်ႁဵတ်းၽႄၵေႃႈ လႆႈၵႂႃႇႁူင်းယႃလၢႆလၢႆၶၢဝ်းယဝ်ႉၶႃႈၼႃႇ။ မိူဝ်ႈၼႆႉၵေႃႈ တေမီးထႅင်ႈၼႆဢေႃႈ ၶၢဝ်ႇလွင်ႈၼႆႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးဢမ်ႇယိူၼ်ႉလႆႈၵေႃႈ တွပ်ႇၵမ်းလဵဝ် မဵဝ်းထၢင်ႇ ဢၢၼ်ႇမႂ်ႇၶႃႈၼေႃႈ။ ပေႃးဢမ်ႇယိူၼ်ႉလႆႈၵေႃႈ တွပ်ႇၵမ်းလဵဝ် မဵဝ်းထၢင်ႇလီယိူၼ်ႉ မဵဝ်းထၢင်ႇလီယိူၼ်ႉသမ်ႉဢမ်ႇယိူၼ်ႉ ဢၼ်ဢမ်ႇထုၵ်ႇလီယိူၼ်ႉသမ်ႉယိူၼ်ႉဝႃႈ ယိူၼ်ႉ ပေႃးပဵၼ်ၵၢၼ်မိူင်းသမ်ႉယိူၼ်ႉ တေႃႇပိူၼ်ႈဝႃႈယိူၼ်ႉ တႆးႁဝ်းလုၵ်ႉၵွပ်ႈၸိူင်ႉၼႆမႃး ပၢၼ်သိုပ်ႇပၢၼ်ယဝ်ႉဢႃႈ။ ဢူဝ်းႁူဝ်း မႅၼ်ႈတႄႉၶႃႈ ဢၼ်ပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃးၼႆႉၶႃႈၼႃႇ။ ၶႃႈၶုၵ်းၸႂ်လႆႈယဝ်ႉၵေႃႈ ၶႃႈႁၼ်ၼႂ်းတႃၵမ်းလဵဝ်ၶႃႈ။ ဢၼ်တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ၼႃႈႁိူၼ်းလင်ၼိုင်ႈ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ ပေႃႈၸဝ်ႈႁိူၼ်းၼႆႉၶႃႈၼႃႇ ပေႃးဝႃႈလႃႇမေးလႃႇလုၵ်ႈၼႆႉ ဢလူဝ်းပေႇၸႂ် ပေႃးတၼ်း ၶႅၼ်ႇပေႇၸႂ်ဝႃႈ လႃႇလုၵ်ႈလႃႇမေး ပေႉၵိၼ် မိူၼ်ၸိူင်ႉဝႃႈ လႃႇသိင်ႇလင်ဢုၼ်ႇဢၢၼ်ႇ မေႃးမႄးၸိူင်ႉၼႆၼေႃႈ။ ၼၢင်းယိင်းမၢင်ၵေႃႉၵေႃႈ မိူၼ်ၵၼ်ၶႃႈၼႃႇ ယူႇတီႈႁေႃတီႈႁိူၼ်းၼေႃႈ လႃႇၽူဝ်လႃႇလုၵ်ႈၼႆႉ ပေႇၸႂ် ၶႅၼ်ႇပေႇၸႂ် ၵႅမ်ႇပေႇၸႂ် ပေႃးဝႃႈတေၵႂႃႇဢုပ်ႇပိူၼ်ႈတၢင်းၼွၵ်ႈၼႆ ဢလူၺ်း ငႅဝ်ၶႃႈ ဢမ်ႇႁတ်းၵႂႃႇ ဢမ်ႇႁတ်းၶႃႈ ဢမ်ႇႁတ်း ဢမ်ႇႁတ်း ဢမ်ႇႁတ်း။ ပိူၼ်ႈဝႃႈႁႂ်ႈၵႂႃႇၵပ်းသိုပ်ႇတီႈလုမ်း ဝႃႈၵႂႃႇလၢတ်ႈတီႈလုမ်း ၸိူင်ႉၼၼ်ၼႆ ၸိူင်ႉၼႆလႄႈၼႆ ဢမ်ႇႁတ်း ဢမ်ႇႁတ်းၶႃႈ ၵူဝ် ၵူဝ် ၵူဝ်။ ၸွင်ႇမႅၼ်ႈ ဢၼ်ၼႆႉ ဢမ်ႇလႆႈဝႃႈၽႂ်ၵူၺ်းၼႃႇ ၸွင်ႇမႅၼ်ႈႁႃႉ ၶေႃႈၼႆႉ။ ဢၼ်ပီႈႁဝ်းတႅမ်ႈမႃးၼႆႉ မႅၼ်ႈတႄႉ ပေႃးမိူၼ်ၸိူင်ႉဝႃႈ ၼႂ်းႁေႃၼႂ်းႁိူၼ်းၼၼ်ႉႁႃႉ ဢမ်ႇၼၼ်ၵေႃႈ ၼႂ်းႁွင်ႈၵၼ်ၼႃႇ လႄႈ ပေႉၸႂ်ၶႃႈ ဢမ်ႇယွမ်းတေႃႇၵၼ်ၼႃႇ ဝႃႈၵၼ်ၵႂႃႇ ဝႃႈၵၼ်မႃး လႃႇၵေႃႈ သဵင်ဝႃႈ ပူၼ်ႉႁေႃပူၼ်ႉႁိူၼ်းၼႃႇ မၢင်ၵေႃႉၼႆႉၼႃႇ။ ပေႃးၵႂႃႇထဵင်ၸွမ်းပိူၼ်ႈၼႆႉ ဢမ်ႇႁတ်းလူင် မၢႆထိုင်ဝႃႈ ၵႂႃႇလၢတ်ႈၸွမ်းပိူၼ်ႈၶႃႈၼေႃႈ ၵႂႃႇလၢတ်ႈတေႃႇၵူၼ်းၼွၵ်ႈမိူင်းၶဝ်ဢႃႈ ၵႂႃႇလၢတ်ႈတီႈလုမ်းတီႈၸႂ်ႁႃႉၼႆႉ ဢမ်ႇႁတ်းၼႃႇ။ ၵွပ်ႈၼၼ်လႄႈ ၼႂ်းတွၼ်ႈၼႆႉၼႆႉၶႃႈ ႁၼ်ထိုင်ဝႃႈ ႁဝ်းၶႃႈၵေႃႈ လူဝ်ႇလႆႈပိၼ်ႇပၢႆႇလႅၵ်ႈလၢႆႈၶႃႈၼႃႇ။ ဢၼ်တႄႉမၼ်း ၵူၼ်းတီႈႁိူၼ်းႁဝ်းၼႆႉ ႁဝ်းယိင်ႈၶႅၼ်းလူဝ်ႇလႆႈလီတေႃႇၵၼ်ၶႃႈၼႃႇ။ လူဝ်ႇလႆႈမေႃႁၵ်ႉၵၼ် လူဝ်ႇလႆႈမေႃယွၼ်ႇယၢၼ်းၶဝ်ႈႁႃၵၼ် လူဝ်ႇလႆႈမေႃဢုပ်ႇဢူဝ်းၵၼ် လူဝ်ႇလႆႈမေႃပၼ်လွင်ႈဢုၼ်ႇၸႂ်ၵၼ်။ ပေႃးဝႃႈၼႃႈႁိူၼ်းၵႅၼ်ႇၶႅင်ၵွၼ်ႇ ႁဝ်းၵေႃႈၵႂႃႇႁဵတ်းၵၢၼ်တၢင်းၼွၵ်ႈ ႁဝ်းၵေႃႈမၼ်ႈၸႂ်ၼေႃႈ။ မၼ်းတေလီႁဵတ်းၼႆၼၼ်ႉၼႃႇ။ ဢုပ်ႇဢူဝ်းၵၼ်မႃးလႆႈၼေႃႈ။ မႃးထႅင်ႈၶႃႈ ႁဵပ်းၼႆႉ သီမၼ်းတေလႅင်ႁေၼႆႉ ယဝ်ႉၵေႃႈတေမီးယၢင်ၽိူၵ်ႇဝႆႉဢေႃႈ ၸႂ်ႈႁႃႉ။ ဢေႃႈၶႃႈ ၵေႃႈသတိၵၼ်ၶႃႈၼေႃႈ လွင်ႈၵိၼ်ႁဵပ်းၼႆႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လွင်ႈၸွမ်ပိဝ်မိူင်းတႆးႁဝ်း ၵႂႃႇပေႃႇၵႄႈတၢင်ႇၸုမ်းၼၼ်ႉ ႁဝ်းၵူၼ်းမိူင်းၸိူဝ်းယူႇသၢင်ႈ ႁႄႉ လႆႈႁၼ်ယဝ်ႉ ဝူၼ်ႉၵႂၢင်ဢမ်ႇပွင်ႇ ၶမ်ၸႂ်ယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ် ၽူႈယႂ်ႇၵူၼ်းလူင် ဢၼ်ပွင်မိူင်း ၸိူဝ်းယူႇသၢင်ႈသုင်သုင်ၼၼ်ႉ လီမုင်ႈတူၺ်းသေ ထတ်းသၢင်လွင်ႈမႅၼ်ႈဢမ်ႇမႅၼ်ႈယူႇၶႃႈၼေႃႈၼႆ။ မႅၼ်ႈတႄႉၶႃႈ။ ၶႃႈတေယွၼ်းဢၢၼ်ႇထႅင်ႈၵမ်းၶႃႈၼႃႇ ပီႈႁဝ်းၶႃႈတႅမ်ႈမႃး လွင်ႈၸွမ်ပိဝ်မိူင်းတႆးႁဝ်းၵႂႃႇ လွင်ႈၸွမ်ပိဝ်မိူင်းတႆးႁဝ်းၵႂႃႇပေႃႇၵႄႈတၢင်ႇၸုမ်းၼၼ်ႉ ႁဝ်းၵူၼ်းမိူင်းၸိူဝ်းယူႇသၢင်ႈၸၼ်ႉတႅမ်ႇသေ လႆႈႁၼ်ယဝ်ႉ ဝူၼ်ႉၵႂၢင်ဢမ်ႇပွင်ႇ ၶမ်ၸႂ်ယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ် ၽူႈယႂ်ႇၵူၼ်းလူင် ဢၼ်ပွင်မိူင်းၸိူဝ်းယူႇသၢင်ႈသုင်သုင်ၼၼ်ႉ လီမုင်ႈတူၺ်းသေ ထတ်းသၢင်လွင်ႈမႅၼ်ႈဢမ်ႇမႅၼ်ႈယူႇၶႃႈၼေႃႈဝႃႈ။ မႅၼ်ႈၼေႃႈ ဢၼ်ပီႈသၢဝ်ႁဝ်းတႅမ်ႈမႃးၸိူင်ႉၼႆၵေႃႈ ပဵၼ်လွင်ႈတီႈလီဝူၼ်ႉၸွမ်းၶႃႈၼႃႇ။ ၵွပ်ႈၼၼ်ၼႃႇ မၢင်မဵဝ်းမဵဝ်း ၶႃႈႁဝ်းဢမ်ႇႁူႉ ၶႃႈႁဝ်းၵေႃႈဢမ်ႇပွင်ႇၸႂ်မိူၼ်ၵၼ်ၼႆၶႃႈ ၵေႃႈမႃးထၢမ်ႁဵတ်းၼႆၼႃႇၼေႃႈ။ မၼ်းတေမီး ပေႃးဝႃႈႁဝ်းၶႃႈမႃးတူၺ်း ပေႃးဝႃႈႁဝ်းၶႃႈမႃးတူၺ်းတွၼ်ႈလီမၼ်းၵေႃႈ ၸိူင်ႉမိူဝ်ႈၵႆႈတီႈပီႈႁဝ်းၶဝ်တႅမ်ႈမႃးဝႃႈ မၼ်းၵေႃႈမီး ၸၢဝ်းၶိူဝ်းတႆးယူႇသဝ်းၼေႃႈ ယဝ်ႉၵေႃႈ ပိူၼ်ႈၵေႃႈဝႆႉၼႃႈတႃတႆး ပိူၼ်ႈၵေႃႈဢဝ်ၸွမ်ပိဝ်တႆးပူၵ်းၸွမ်း ဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈပဵၼ်လွင်ႈတီႈလီၼႆၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈသမ်ႉၼႆ မိူဝ်ႈလဵဝ်ၼႆႉ ပီႈၼွင်ႉယၢင်းၶဝ် ၶဝ်ၵေႃႈပိုတ်ႇတိုၵ်းၵၼ်တင်းၶွင်ႇသီႇသိုၵ်းမၢၼ်ႈၼၼ်ႉၼႃႇၼေႃႈ။ ဢမ်ႇသင်ထုၵ်ႇၵေႃႈ တေၸၢင်ႈႁဵတ်းႁႂ်ႈၵူၼ်းမိူင်းတႆးၼႆႉ လႆႈတုၵ်ႉၶ လႆႈယၢပ်ႇၸွမ်းႁႃႉ မိူၼ်ၸိူင်ႉဝႃႈ ပေႃးဝႃႈၵႂႃႇတႃႇပႆတၢင်း ဢွၵ်ႇၶၢဝ်းတၢင်း ဝႃႈသင်ဝႃႈ ႁဵတ်းၸိူင်ႉၼႆ ၵွပ်ႈပိူဝ်ႈဝႃႈ ဢၼ်ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၼႆ ပေႃးဝႃႈၶိူဝ်းလႂ်တီႈတိုၵ်းတင်းၶဝ်ၼႆၵေႃႈ ၶဝ်ၵေႃႈတေတိုၵ်းၶဵင်ႈၶႅင်ထတ်းၵူၼ်းၶိူဝ်းၼၼ်ႉ ႁဵတ်းၼႆ ဢမ်ႇၸႂ်ႈႁႃႉ။ မၢင်ၵေႃႉၵေႃႈ ႁဝ်းမႆႈၸႂ်လွင်ႈၸိူင်ႉၼႆ ႁဵတ်းၼႆၼႃႇၼႃႇ။ မႃးထႅင်ႈၶႃႈ တၢင်းႁၼ်ထိုင်ထႅင်ႈဢၼ်ၼိုင်ႈၼႆၶႃႈၼေႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၵၢၼ်ၵမ်ႇမၵွၼ်းၼၼ်ႉ ပဵၼ်ၵၢၼ်သင်ၶႃႈၼေႃႈ။ ဢေႃႈ ၵၢၼ်ၵမ်ႇမၵွၼ်းၼႆႉ ပေႃးဝႃႈသိုဝ်ႈသိုဝ်ႈၵေႃႈ ပဵၼ်ၵၢၼ်ဢၼ်ၸႂ်ႉဢဵၼ်ၸႂ်ႉႁႅင်းၶႃႈ။ ပေႃးမၼ်းမိူၼ်ၼင်ႇ ဢၼ်လႆႈႁဵတ်းၵၢၼ်ၼၵ်းၵၢၼ်ၼႃၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ယုၵ်ႉၼၵ်းယုၵ်ႉၼႃ ႁဵတ်းၼႆၼႆႉ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈၵၢၼ်ၵေႃႇသၢင်ႈၼႆၵေႃႈ ဢၼ်ၶူၼ်းပုၼ်ဝႃႈ ဢၼ်တေႃႉမၢၵ်ႇဢုတ်ႇဝႃႈ တေႃႉသၢႆးဝႃႈ တေႃႉပုၼ်ဝႃႈ မႃးၼွၵ်ႈပုၼ်ၼွၵ်ႈသၢႆးႁေ ယိုၼ်ႈမႅင်ႇဝႃႈ ယိုၼ်ႈမႅင်ႇၶျၢင်ႈၶဝ်ၼၼ်ႉၶႃႈၼႃႇၼေႃႈ ႁဵတ်းၼႆ။ ပေႃးလၢတ်ႈသိုဝ်ႈသိုဝ်ႈ ပွင်ႇၸႂ်ငၢႆႈငၢႆႈၵေႃႈ ၵၢၼ်ဢၼ်တႅမ်ႇၼၼ်ႉၼေႃႈ။ ပေႃးဝႃႈသိုဝ်ႈသိုဝ်ႈၵေႃႈ ၵၢၼ်ဢၼ်တႅမ်ႇ တီႈဢၼ်ပိူၼ်ႈမၵ်းမၼ်ႈပၼ်ႁႂ်ႈႁဵတ်း ႁဵတ်းၸိူင်ႉၼႆၶႃႈၼႆႉၼႃႇ။ ပေႃးဝႃႈၵၢၼ်ၵမ်ႇမၵွၼ်းၼႆႉ ပဵၼ်ၶျၢင်ႈၼႆႉ ယင်းဢမ်ႇလႆႈၶႃႈၼႃႇ။ ပေႃးဝႃႈတေႁဵတ်းၶျၢင်ႈၼႆႉ မၼ်းတေလႆႈၵႂႃႇယွၼ်းဝႆႉႁႅင်းထႅင်ႈၵေႃႈ ႁူႉၼႂ်းတွၼ်ႈၵေႃႇသၢင်ႈ မၼ်းၵေႃႈမီးပႃးၶႃႈၼေႃႈ။ မိူၼ်ၸိူင်ႉဝႃႈ ၶျၢင်ႈမႆႉ လၵ်ႉသမႃးမႆႉ ဝႃႈႁၢင်ႈဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶဝ်ဢမ်ႇထွမ်ႇၶၢဝ်ႇယဝ်ႉၼေႃႈ ၵူၼ်းယၢၼ်မိူင်းၼႆႉ လူဝ်ႇႁဵတ်းၵၢၼ်ဢၼ်မၵ်းမၼ်ႈဝႆႉၵူၺ်းၶႃႈၼႃႇၼေႃႈဝႃႈ။ ၶႃႈလႆႈဢၢၼ်ႇၵႂႃႇ ၼၼ်ႉယဝ်ႉၶႃႈ။ မၼ်း ဢၼ်တႄႉတႄႉမၼ်းၼႆႉ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ပၵ်းပိူင်မၢႆမီႈၼႆႉ ပိူၼ်ႈတႅမ်ႈဝႆႉတႅၵ်ႇတႅၵ်ႇလႅင်းလႅင်းၶႃႈဢေႃႈ။ ၵူၺ်းၵႃႈ မၼ်းတေမီးမၢင်ၵေႃႉ ပိူၼ်ႈလႅပ်ႈတေဢမ်ႇႁူႉလွင်ႈၼႆႉႁႃႉ ဢမ်ႇၼၼ်ၵေႃႈ ႁူႉယူႇႁေလႄႈ တင်ႈၸႂ်ႁေလႄႈ ထႃႈၼႆႉ ႁဝ်းၵေႃႈဢမ်ႇႁူႉမိူၼ်ၵၼ်ၼေႃႈ။ ဢၼ်ၼႆႉတႄႉ ႁဝ်းၵေႃႈဢမ်ႇႁူႉမိူၼ်ၵၼ်။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်လူင်ပွင်ၸိုင်ႈမိူင်းထႆး တီႈဢၼ်ပိူၼ်ႈတမ်းဝၢင်းဝႆႉၼႆႉ ပိူၼ်ႈၵေႃႈလၢတ်ႈယူႇၼႂ်းတႅၵ်ႇတႅၵ်ႇလႅင်းလႅင်းၼႃႇ တီႈၼႂ်းပၵ်းပိူင်ပိူၼ်ႈၵေႃႈလၢတ်ႈဝႆႉၵမ်းလဵဝ်ဝႃႈ ႁဝ်းပိုတ်ႇတိုဝ်ႉတၢင်းႁႂ်ႈၵူၼ်းသီႇမိူင်း ဢၼ်ပိူၼ်ႈပိုတ်ႇပၼ်ၵေႃႈ သီႇမိူင်းၵူၺ်းၼႃႇ။ တၢင်ႇမိူင်းတီႈဢၼ်ဝႃႈ ၵူၼ်းဝၢၼ်ႈၵူၼ်းမိူင်း မီးၵၢၼ်မီးငၢၼ်းႁဵတ်းမိူင်းပိူၼ်ႈ ထၢင်ႇသိုင်ႈသိုင်ႈၼႆႉ ပိူၼ်ႈၵေႃႈဢမ်ႇၸႂ်ႈလႆႈဝႃႈပိုတ်ႇၼေႃႈ။ ဢၼ်ပိူၼ်ႈပိုတ်ႇပၼ်ၼႆႉ တေမီးၵူၼ်းမိူင်းႁူမ်ႈတုမ် ၵူၼ်းမိူင်းလၢဝ်း ၵူၼ်းမိူင်းၶႅမ်ႇပူဝ်းတီးယႃး ၵူၼ်းမိူင်းဝႅတ်ႉၼၢမ်း သီႇမိူင်းၵႃႈၼၼ်ႉၵူၺ်း။ လႄႈပိူၼ်ႈၵေႃႈတႅမ်ႈဝႆႉၵမ်းလဵဝ်ဝႃႈ ႁဝ်းလူဝ်ႇၵူၼ်းဢၼ်ႁဵတ်းၵၢၼ်ၵမ်ႇမၵွၼ်း ပေႃးဝႃႈသိုဝ်ႈသိုဝ်ႈၵေႃႈ ၵၢၼ်ၼၵ်းၵၢၼ်ၼႃ ဢမ်ႇဝႃႈတေပဵၼ် ၼႂ်းတွၼ်ႈၵၢၼ်ၵေႃႇသၢင်ႈၵေႃႈ ၸိူင်ႉႁဝ်းဝႃႈၵႂႃႇမိူဝ်ႈၵႆႈ ယဝ်ႉၵေႃႈ ၵၢၼ်သူၼ်ၶႃႈၼေႃႈ ၽုၵ်ႇမၢၵ်ႇမူင်ႈမၢၵ်ႇၸွၵ်း ဝႃႇလုမ်းလႃး မၢၵ်ႇမူင်ႈမၢၵ်ႇၸွၵ်း မၢၵ်ႇလမ်းယႆး ဝႃႇႁၢင်ႈဝႃႇ ႁဵတ်းၸိူင်ႉၼႆႁေ ယဝ်ႉၵေႃႈ ၵၢၼ်လဵင်ႉလူတူဝ်သတ်း လဵင်ႉမူလဵင်ႉၵႆႇ ယဝ်ႉၵေႃႈ ၵၢၼ်မႄႈဝၢၼ်ႈ ၸဵတ်ႉၸဵတ်ႉထူထူ ပတ်းၽဵဝ်ႈတီႈၼႂ်းႁေႃၼႂ်းႁိူၼ်း ႁဵတ်းၼႆႉ ပေႃးဝႃႈပဵၼ်ၵၢၼ်သႅင်ႇၵၢၼ်လႃႉၼႆၵေႃႈ မၼ်းတေလႆႈပဵၼ်ၵၢၼ်ဢၼ်ၸဵတ်ႉတူဝ်ႉၸဵတ်ႉတၢင်ႇဝႃႈ လိူၵ်ႈၽၵ်းလိူၵ်ႈယိူဝ်ႈၼႂ်းသိုင်ႇၾႆးဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ၵၢၼ်ၼႂ်းသႅင်ႇၼႂ်းလႃႉၼႆႉ ယူႇတၢင်းၼႃႈသေၵေႃႈ ၶၢႆတၢင်းၵိၼ် ႁပ်ႉငိုၼ်းပိူၼ်ႈယၢမ်းလႆႈထႅင်ႈလူးၵွၼ်ႇၶႃႈၼေႃႈ။ ဢၼ်ၼႆႉၶဝ်ၵေႃႈမၵ်းမၼ်ႈဝႆႉၵမ်းလဵဝ်ယဝ်ႉ ႁဵတ်းၸိူင်ႉၼႆဢေႃႈ။ မၢင်ၵေႃႉၵေႃႈတေႁူႉယူႇဝႃႈလွင်ႈၼႆႉ ၵူၺ်းၼႃႇဝႃႈ မၢင်ၵေႃႉၵေႃႈတေဢမ်ႇႁူႉ ႁဝ်းၵေႃႈဢမ်ႇႁူႉၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉ ၸိူင်ႉဝႃႈၵႂႃႇမိူဝ်ႈၵႆႈၼေႃႈ ပိူၼ်ႈၵေႃႈဢမ်ႇပေႃးထတ်းႁႅင်းႁဵတ်းၼႆၼၼ်ႉၼႃႇ။ ၵူၺ်းၼႃႇ မိူဝ်ႈလဵဝ်တႄႉဢမ်ႇလႆႈယဝ်ႉၼေႃႈ။ ပိူၼ်ႈၵေႃႈပိုၼ်ၽၢဝ်ႇဝႆႉဝႃႈ ပိူၼ်ႈတေထႆႇ ပိူၼ်ႈတေၶဵင်ႈၶႅင်ထတ်းၵႂႃႇႁႅင်းႁႅင်း လႄႈပိူၼ်ႈယွၼ်းမိုဝ်း ယွၼ်းတၢင်းႁူမ်ႈမိုဝ်းတီႈၵူၼ်းဝၢၼ်ႈပႃးၸိူင်ႉၼႆဢေႃႈ။ ၼၼ်ႉယဝ်ႉၶႃႈ သၢႆမွၵ်ႇႁွမ်ၵေႃႈ ၶႂ်ႈပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶဝ်ၼေႃႈ။ မိူဝ်ႈပႆႇၺႃးၼႆႉၵူၺ်း တီႈမၼ်းၵႅတ်ႇၵင်ႈလႆႈ ပေႃးဝႃႈၺႃးမႃးတႄႉၵေႃႈ တူဝ်တၢမ်ႇၼႆႉ 5000 တေႃႇထိုင် 50000 ဝၢတ်ႇ ပေႃးယဝ်ႉၵေႃႈ ပိူၼ်ႈတေဢဝ်ၵႂႃႇၶင်ၶွၵ်ႈ ပေႃးၶင်ၶွၵ်ႈယဝ်ႉ ပိူၼ်ႈတေသူင်ႇပွၵ်ႈၶိုၼ်းမိူင်း လႄႈပိူၼ်ႈတေႁႄႉႁၢမ်ႈ ဢမ်ႇပၼ်ယွၼ်းဝႂ်ၶႂၢင်ႉႁဵတ်းၵၢၼ်ၼႆႉၼႃႇ တႃႇၶၢဝ်းတၢင်း 2 ပီ ၸိူင်ႉၼႆ။ ပေႃးမၢင်ၸိူဝ်းဢၼ်မီးလုၵ်ႈမီးလၢင်း တေႁိုဝ်ၼၼ်ႉ လႆႈၽၢတ်ႇယၢၼ်လုၵ်ႈလၢင်းၵႂႃႇ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ မိူင်းႁဝ်းႁွင်ႉႁဵပ်းၵမ်ႇၽႃႇ မၢင်ပိုၼ်ႉတီႈၵေႃႈႁွင်ႉဝႃႈႁဵပ်းထၢၼ်ႇ။ ဢေႃႈ ၸႂ်ႈၶႃႈ။ ဢေႃႈ ၼၼ်ႉၼႃႇ ၸိူဝ်းၶဝ်ၵိၼ်ယႃႈႁဵပ်းၸိူင်ႉၼၼ်ႁေလႄႈပဵၼ်ၼႆၶႃႈဝႃႈၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပေႃးၼၼ် ၸဝ်ႈၼၢင်းၵျွင်းၶဝ်ဢမ်ႇမီးယဝ်ႉၼေႃႈဝႃႈ။ ဢေႃႈ ပေႃးဝႃႈၸဝ်ႈဢၼ်ၼႆႉထၢၵ်ႈလူင်းၵျွင်းၵႂႃႇယဝ်ႉၼႆ ပိူၼ်ႈၵေႃႈတေဢဝ်ၸဝ်ႈပႃးမႂ်ႇမႃးထႅင်ႈႁဵတ်းၼႆၶႃႈဢေႃႈ။ မႃးထႅင်ႈၶႃႈ တႆးဢၼ်ၵႂႃႇႁဵတ်းသိုၵ်းယၢင်းၵေႃႈမီးတင်းၼမ်ၶႃႈဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ဢမ်ႇဢၢႆပိူၼ်ႈႁႃႉ ႁတ်းလၢတ်ႈဢွၵ်ႇမႃးၸိူင်ႉၼႆဝႃႈ ဢၼ်ပိုၼ်ၽၢဝ်ႇမဵဝ်းၼိုင်ႈ ဢၼ်ႁဵတ်းထၢမ်မဵဝ်းၼိုင်ႈ ၶႂ်ႈဝႃႈၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ လွင်ႈၼႆႉၵေႃႈပဵၼ်လွင်ႈတီႈလီဝူၼ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၸိူဝ်းၶႃႈၼႃႇ ဢၼ်လၢတ်ႈဢွၵ်ႇမႃး ဢၼ်ပိုၼ်ၽၢဝ်ႇဢွၵ်ႇမႃးၼႆႉ ႁၢမ်ႈပဵၼ်မဵဝ်းၼိုင်ႈၼေႃႈ မိူၼ်ၸိူင်ႉဝႃႈ လီၼႃႇ ၸိုဝ်ႈၸႂ်ႈၼႃႇ ၵူၺ်းၵႃႈဝႃႈ ဢၼ်ႁဵတ်းႁၢမ်ႈပဵၼ်မဵဝ်းၼိုင်ႈႁႂ်ႈၼႆ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉ ၼႃႈၵၢၼ်မၢင်မဵဝ်းမၢင်မဵဝ်း တီႈဝႃႈမၼ်းဢွင်ႇမၢၼ်လွင်ႈၸိူင်ႉၼႆၵေႃႈပႃးၶႃႈၼေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈ ၵူၼ်းတီႈဢၼ်ပိူၼ်ႈလၢတ်ႈတႄႉႁဵတ်းတႄႉ ဢမ်ႇဝႃႈတေပဵၼ်လွင်ႈလဵၵ်ႉလွင်ႈယႂ်ႇၼႆ ၵၢၼ်ၵေႃႈမၼ်းတေတိူဝ်း မၼ်းၵေႃႈတေတိူဝ်းဢွင်ႇမၢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ လၢတ်ႈၼႆႉပဵၼ်မဵဝ်း ႁဵတ်းၼႆႉပဵၼ်မဵဝ်းၼိုင်ႈ ၵူၺ်းၵႃႈၵူၼ်းၵႃႈပၢၼ်မိူဝ်ႈလဵဝ်ၼႆႉ ၽႂ်ၽႂ်ၵေႃႈလႅတ်းသႅဝ်း ႁင်းၽႂ်ႁင်းမၼ်းၶႃႈၼေႃႈ။ ၽႂ်ၽႂ်ၵေႃႈႁူႉယူႇဝႃႈ ၽူႈလႂ်ၽႂ်ႁႅင်းႁႅင်းယူႇ ႁဵတ်းၼႆ ဢၵျွင်းမႅၼ်ႈၶႃႈ။ ၼၼ်ႉယဝ်ႉၶႃႈ။ ၵမ်းၼၼ်ႉလႄႈ ဢမ်ႇဝႃႈႁဝ်းၶႃႈတေပဵၼ်ၵူၼ်းလဵၵ်ႉၵူၼ်းယႂ်ႇ ၵၢၼ်လဵၵ်ႉၵၢၼ်ယႂ်ႇၶႃႈၼေႃႈ ၵၢၼ်တီႈႁဝ်းၶႃႈမီးၵတိသၸ်ႉၸႃႇ လၢတ်ႈၸိူင်ႉႁိုဝ်ႁဵတ်းၸိူင်ႉၼႆၼႆႉ လမ်ႇလွင်ႈတႄႉၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ၶွမ်ႇမိဝ်ႇၼိတ်ႉၼင်ႇၵၼ်ဝႃႈ။ ဢေႃႈ လၢၵ်ႇလၢႆးၼေႃႈ ပီႈၼွင်ႉၶႃႈ။ ဢၵျွင်းဝႃႈ ၶိဝ်းပႃးၼႆႉ ပဵၼ်ၶွမ်ႇမိဝ်ႇၼိတ်ႉဝႃႈၼၼ်ႉ မိူင်းယူႇၸမ်မိူင်းဢမေႇရိၵႃးၵူၺ်းၼေႃႈ။ ဢၵျွင်းဝႃႈပဵၼ်ၶွမ်ႇမိဝ်ႇၼိတ်ႉၼႆၼႃႇ မိူဝ်ႈလဵဝ်ၼႆႉ ယဵၼ်ဝႆႉၶႃႈ တေႃႇထိုင်မိူဝ်ႈလဵဝ်ၼႆႉ။ မႃးထႅင်ႈၶႃႈ မႄႈသုင်ၵၢင်ၼႆႉ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈတွင်ႈတၵ်ႉမႃးၶႃႈၼေႃႈ။ ၼိုင်ႈၼႆႉ မုင်ႈမွင်းမိူင်းတႆးၵွၼ်းၶေႃၶႃႈ။ ဢေႃႈ မုင်ႈမွင်းမိူင်းတႆးၵွၼ်းၶေႃၼႆၶႃႈၼေႃႈ။ ဢမ်ႇဝႃႈလႆႈၶႃႈ ဢမ်ႇႁိုင်သင်ၵေႃႈ ယူႇၶႄႇတေၸၢင်ႈၵွၼ်းၶေႃမႃးယူႇၶႃႈၼႃႇ သိုပ်ႇပႂ်ႉတူၺ်းၵႂႃႇၼႆၶႃႈၼေႃႈ။ ၶႃႈဝူၼ်ႉဝႃႈ ဢၼ်တီႈႁဝ်းၶႃႈၸၢင်ႈႁဵတ်းသၢင်ႈလႆႈၶႃႈၼေႃႈ ထီႉၼိုင်ႈၼႆႉ ႁဝ်းၶႃႈၼႆႉၵေႃႈ လူဝ်ႇၶတ်းၸႂ်ပူၵ်းပွင်တူဝ်ၸဝ်ႈၵဝ်ႇ။ ထီႉသွင်ၼႆႉၵေႃႈ ၶတ်းၸႂ်ပဵၼ်ၵူၼ်းဢၼ်မီးၾိင်ႈယၢမ်ႈလီၼေႃႈ။ ထီႉသၢမ်ၼႆႉၵေႃႈ ပဵၼ်ၵူၼ်းတီႈဢၼ်လပ်ႉၼမ်ႉၵတ်ႉတူဝ်ၸဝ်ႈၵဝ်ႇယူႇတႃႇသေႇ။ ထီႉသီႇ ပေႃးဝႃႈႁဝ်းၶႃႈဢမ်ႇႁဵတ်းဢီႈသင်လႆႈၵေႃႈ ယွၼ်ႉပိူဝ်ႈႁဝ်းသေၵေႃႈ ႁဝ်းယႃႇပေၵႂႃႇႁဵတ်းႁႂ်ႈပိူၼ်ႈလႆႈယၢပ်ႇၽိုတ်ႇယွၼ်ႉႁဝ်း။ မိူၼ်ၸိူင်ႉၼင်ႇဝႃႈ ၸႂ်လမ်တေႃးသ မေႃးႁ ၽိတ်းၽႅၵ်ႇၵၼ် မၢင်ၵၼ် ၶဵမ်ၵၼ်ဝႃႈသင်ဝႃႈႁဵတ်းၼႆဢႃႈၼေႃႈ။ ပဵၼ်သမ်ႉဝႃႈ ပဵၼ်တႆးၵၼ် ၶဵမ်ၵၼ်ၵေႃႈယဝ်ႉ မၼ်းၵေႃႈတိူဝ်ႉၽႂ်ယႃႇပေဝႃႈၶႃႈ။ မိူၼ်ၸိူင်ႉၼင်ႇတႆး ပီႈၼွင်ႉတႆးဢႃႈ ၼၢင်းယိင်းတႆးၵေႃႉၼိုင်ႈ ဢၼ်ထုၵ်ႇၺႃးၵူၼ်းၸၢႆးတႆးဢႃႈ ၵူၼ်းႁႅမ်မၼ်းၵေႃႈၼႃႇ လူႉသဵင်ႈၵႂႃႇၼႆ ၶၢဝ်းယၢမ်းသိုပ်ႇမႃးၼႆ ပိူၼ်ႈၶဝ်ႈထတ်းပဵၼ်တႄႉပဵၼ်ဝႃႈလူး ပေႃးယဝ်ႉၵေႃႈ တိူဝ်ႉၸိုဝ်ႈသဵင်တႆးလူး ပိူၼ်ႈဝႃႈ လူဝ်ႇႁဵတ်းသင်ပေမႃးၵျၢမ်ႇပွၼ်ႈၼႆႁဵတ်းၼႆၼၼ်ႉၼႃႇ။ ဢမ်ႇႁဵတ်းသင်လႆႈၵေႃႈ ယူႇယဵၼ်ယဵၼ် ယႃႇပေႁဵတ်းႁႂ်ႈမၼ်းသုၵ်ႉသုၵ်ႉသၵ်ႉသၵ်ႉၼႆၶႃႈၼေႃႈ။ ၶႃႈယၢမ်ႈငိၼ်းၽူႈႁူႉၶဝ်ၵေႃႉၼိုင်ႈၸဝ်ႈၼိုင်ႈၶႃႈၼႃႇ ပိူၼ်ႈလၢတ်ႈဝႃႈ ၵူၼ်းတီႈဢၼ်ႁူႉလီလီသေႁဵတ်းၼႆႉ မၼ်းလီ ဢမ်ႇဝႃႈတေႁဵတ်းၼႂ်းတွၼ်ႈၵၢၼ်ဢီႈသင်ၵေႃႈယဝ်ႉၶႃႈ။ ပေႃးဝႃႈပဵၼ်ၵၢၼ်တႃႇၵူၼ်းတင်းၼမ်လႄႈ ၸိူဝ်းၼႆႉၵေႃႈ ယဵင်ႈၶႅၼ်းလမ်ႇလွင်ႈၶႃႈၼေႃႈ။ မိူဝ်ႈဝႃႈႁဝ်းၶႃႈတေႁဵတ်းတေသၢင်ႈသင်သေမဵဝ်းမဵဝ်း ၵၢၼ်တီႈႁဝ်းၶႃႈလဵပ်ႈႁဵၼ်းၼႆႉ ႁဝ်းၶႃႈမီးပိုၼ်ႉႁူႉႁႂ်ႈႁဝ်းႁဵတ်းၼႆႉ မၼ်းလီ မၼ်းၶႅၼ်းလိူဝ်သေ လႃႈလီႁဵတ်းႁွတ်ႈလူင်းၵႂႃႇၸိူင်ႉၼႆ။ မၢင်ၵေႃႉၼႆႉ ႁူႉၽွင်ႈ ႁူႉၽွင်ႈ လဵပ်ႈႁဵၼ်းၽွင်ႈ လဵပ်ႈႁဵၼ်းၽွင်ႈ ယဝ်ႉၵေႃႈ ႁဵတ်းႁွတ်ႈလူင်းၵႂႃႇၼႆ ၽွၼ်းႁၢႆႉမၼ်းၼႆႉ တေတိူဝ်းၼမ်လိူဝ်သေ ၽွၼ်းလီၼႆၼၼ်ႉၼႃႇၼေႃႈ။ မႃးထႅင်ႈတင်း ၽွၼ်းႁၢႆႉမၼ်းတေၼမ်လိူဝ်သေ ၽွၼ်းလီ ၵွပ်ႈၼၼ်လႄႈ ဢၼ်လႂ်သေဢမ်ႇဝႃႈ ပေႃးႁဝ်းၶႃႈဝူၼ်ႉဝႃႈ ႁဝ်းၶႃႈ မၼ်ႈၸႂ်လႆႈတႄႉၼႆ ႁဝ်းယူႇယဵၼ်ယဵၼ်ႁေ ပႂ်ႉပၼ်ႁႅင်းၵေႃႈလီ ဢၼ်ၼႆႉၼေႃႈ ၶႃႈငိၼ်းၽူႈႁူႉၶဝ်ပၼ်လၢတ်ႈၸိူင်ႉၼႆၼႆႉ ဢၼ်ၼႆႉၶႃႈမႃးဝူၼ်ႉတူၺ်းၼႆၵေႃႈ ဢူဝ်ႈ မႅၼ်ႈတႄႉ မႅၼ်ႈတႄႉၼင်ႇၵဝ်ႇလူးၼႆႉ ႁဵတ်းၼႆၼေႃႈ။ မႃးထႅင်ႈၶႃႈ ၶႄႇၼႆႉ ပေႉၵိၼ်ၶိူဝ်းတႆး ဢဝ်ၽႅၼ်ႇလိၼ်တႆး ဢမ်ႇယဝ်ႉဢမ်ႇဝၢႆး ဝူတ်ႈတႆးတွပ်ႇၶိုၼ်းၶႄႇ ၶဝ်ထူပ်းၽေးသၽႃႇဝယဝ်ႉ။ မိူဝ်ႈလဵဝ်ၼႆႉ ၶႄႇၶဝ်ထူပ်းၽေးလၢႆမဵဝ်းၼႃႇ ၵမ်းတေဢဝ်မႃးပိုၼ်ၽႄႈပၼ် မိူဝ်ႈၼႆႉၵေႃႈ တေမီးပႃးၶၢဝ်ႇငၢဝ်းလွင်ႈမိူင်းၶႄႇၼႆၶႃႈဢေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ ယိၼ်းၸူမ်းၶႃႈ ၽီသွၼ်ၶဝ် ၼၼ်ႉဝႃႈၼေႃႈ လွင်ႈၸိူင်ႉၼႆၵေႃႈ ဢမ်ႇယုမ်ႇၵေႃႈ မၢင်ပွၵ်ႈမၢင်လႂ်ၼႆၵေႃႈ ၼေႃႈ ဢမ်ႇယုမ်ႇၵေႃႈ ၶႂ်ႈယုမ်ႇ ႁဵတ်းၸိူင်ႉၼႆၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ မိူၼ်ၸိူင်ႉၼင်ႇ တီႈမိူင်းဢင်းၵိတ်ႉၼႆႉ မိူဝ်ႈလဵဝ် မၢင်ၵေႃႉ ပိူၼ်ႈၵေႃႈဝႃႈၸိူင်ႉၼၼ်ၶႃႈၼႃႇ၊ ပိူၼ်ႈၵေႃႈဝႃႈ ဝူတ်ႈၵၢမ်ႇ ဝူတ်ႈတွပ်ႇ ယဝ်ႉယဝ်ႉ ႁဵတ်းၼႆ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵေႃႈ တိုၵ်ႉၶႂၢၵ်ႈဢႃႇၼႃႇၸၢၵ်ႈၵႂႃႇ လၢႆတီႈလၢႆမိူင်း ႁဵတ်းၼႆၼေႃႈ။ မိူဝ်ႈၽွင်းပၢၼ် မိူဝ်ႈၵူႈပွၵ်ႈ ၸိူဝ်းပုၼ်ႉ ၸိူဝ်းပၢၼ် ၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉ တီႈမိူင်းဢင်းၵိတ်ႉၼႆႉၵေႃႈ ႁူပ်ႉထူပ်းၺႃး လွင်ႈၶွင်ႉၶမ်လၢႆမဵဝ်းၶႃႈ။ ၵမ်းၵမ်းၵေႃႈ ပဵၼ်ၽူႈၼမ်းၶႃႈၼေႃႈ ၸွမ်ၽွင်းလူင်မိူင်းၶဝ်ၼၼ်ႉ။ ပေႃးယဝ်ႉၵေႃႈ ယူႇၵေႃႈ မီးၵူၼ်းဢွၵ်ႇမႃးၼႄၵၢင်ၸႂ် ဢူဝ်ႈ ပၼ်ႁႃပတိၶၢတ်ႈ လၢႆၸိူဝ်ႉလၢႆမဵဝ်းၵၼ်ၼႆ တီႈဢင်းၵိတ်ႉၶဝ် ႁူပ်ႉထူပ်းၺႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ မၢင်ၵေႃႉ ပိူၼ်ႈၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ဝူတ်ႈၼႆႉ မၼ်းၵႂႃႇတၢင်းလႂ် မၼ်းတေတွပ်ႇဝႆႉယူႇ ယွၼ်ႉဝႃႈ မိူဝ်ႈၵူႈပွၵ်ႈၼႆႉ ၵႂႃႇတိုၵ်းမိူင်းပိူၼ်ႈႁႄႉၼေႃႈ၊ ပေႃးယဝ်ႉၵေႃႈ ၵႂႃႇၶဵတ်ႇ ၵႂႃႇပၼ်ၶဵတ်ႇၼမ်ႉလႅၼ်လိၼ် ဝႃႈသင်ဝႃႈ ႁဵတ်းၼႆၼႆႉ ပိူၼ်ႈၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆၶႃႈၼႃႇ။ လွင်ႈၼႆႉ ပီႈၼွင်ႉၶႃႈ လူဝ်ႇႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ၊ ၶဝ်ၶႂ်ႈမႃးၶႂၢၵ်ႈဢဝ်မိူင်းတႆးႁဝ်းၶႃႈလႄႈ ဝူတ်ႈၶႂ်ႈတွပ်ႇၶဝ်ၶိုၼ်းဢေႃႈၼၼ်ႉဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ၊ လွင်ႈထၢၼ်ႇႁိၼ်တႅၵ်ႇ တီႈၼႂ်းမိူင်းၶႄႇၼႆႉၶႃႈ။ ဢၼ်ၼၼ်ႉၵေႃႈ ဢူဝ်းႁူဝ်း မၼ်းမီးလွင်ႈၽူင်ႉတႅၵ်ႇၶႃႈၼႃႇ။ မိူဝ်ႈတႄႇမီးၵူၼ်းလူႉသဵင်ႈၼႆႉ ပႅတ်ႇၵေႃႉၵူၺ်း၊ ဢဝ်ၵႂႃႇမႃး ဢမ်ႇႁိုင်ႁၢင်ႈၼၼ်ႉ ဢမ်ႇလၢႆၸူဝ်ႈမူင်းၵူၺ်း ၵူၼ်းလူႉသဵင်ႈၼႆႉ ပဵၼ်ၵႂႃႇပဵၼ် 90 ၸိူင်ႉၼႆၼေႃႈ။ မႃးထႅင်ႈၶႃႈ ႁူဝ်ႉၼမ်ႉလေႃးၽႃႉၶဝ် မိူင်းၶႄႇၼႆႉ ၸႂ်ၵူတ်ႉၶႂၢၵ်ႈဢဝ်မိူင်းတႆးၵႂႃႇၼမ်ၼႃႇယဝ်ႉၼႆဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ၊ ၸွမ်းၼင်ႇၸဝ်ႈၼႃႈတီႈထႆးၶဝ် ႁႃၵူတ်ႇထတ်းယၢမ်းလဵဝ် ၸဝ်ႈတီႈတႆးႁဝ်း ပႂ်ႉႁပ်ႉၼွင်ႉမႂ်ႇမိူၼ်ၵၼ်။ ဢေႃႈ ဢၼ်ၼႆႉ ပၼ်တၢင်းႁၼ်ထိုင်ဝႃႈ ဢၼ်ၶႂ်ႈဝႃႈၸိူင်ႉႁိုဝ်ၶႃႈၼႆႉ ပႂ်ႉႁပ်ႉၼွင်ႉ ၸဝ်ႈၼႃႈတီႈတႆး ပႂ်ႉႁပ်ႉၼွင်ႉမႂ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ပၼ်ၶေႃႈမုၼ်းမႃး ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈလဵဝ်တႄႉ ပိူၼ်ႈၶဵင်ႈၶႅင်ထတ်းႁႅင်းတႄႉၶႃႈဢေႃႈ။ တွၼ်ႈတႃႇၵူၼ်းတီႈဢၼ်ဝတ်းဝႆႉ ဢမ်ႇတဵမ်ထူၼ်ႈဝႃႈသင်ဝႃႈ ၸိူင်ႉၼႆတႄႉၵေႃႈ လဵပ်ႈတေၶႂ်ႈယၢပ်ႇယူႇၼႃႇ ၶႃႈဝႃႈတႄႉ။ ဢၼ်လၢတ်ႈၸိူင်ႉၼႆတႄႉၵေႃႈ ဢမ်ႇၸႂ်ႈလႄႈဝႃႈ လွၵ်ႇငိုတ်ႈၼၼ်ႉၼေႃႈၶႃႈၼေႃႈ၊ မၼ်းပဵၼ်လွင်ႈတႄႉ ဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၼႆဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ဝႃႈ ၶေႃႈၵႂၢမ်းဢၼ်လႂ် တီႈပီႈၼွင်ႉႁဝ်းၶဝ်သူင်ႇမႃး တီႈဝႃႈမၼ်းတူၵ်းႁူင်ႈတူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။